ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 4 လိူၼ်ၾႅပ်ႉဝႃႇရီႇ ပီ 2025 လိူၼ် 3 မႂ်ႇ ၶိုၼ်ႈမႃးဝႃႇရႃႉယုၵ်ႉ 7 ၶမ်ႈ။ ၼႆႉၵေႃႈ တွၼ်ႈၵၢၼ်သပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၶၢဝ်းယၢမ်း 8 မူင်းၸဝ်ႉ တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း။ တီႈပၢင်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈ 13 ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇတၵ်းဝႆႉ ဝႆႉတူဝ်သိုဝ်ႈသိုဝ်ႈ ဢီႇပီႇၶဵင်ႇ ဢီႇပီႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိူၼ်ႈဝိၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိူၼ်ႈတႃႇၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ လႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼၼ်ႉ။ မိူၼ်ၼင်ႇ မုၼ်ၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈႁေႃးဝႆႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ပဵၼ်တုၵ်ႉၶ၊ ထဝ်ႈမႃးၼႆၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ် ယုမ်ႇလီၵိၼ်ဝၢၼ်ၼႆၵေႃႈ ပဵၼ်တုၵ်ႉၶ၊ တၢႆၼႆၵေႃႈ ပဵၼ်တုၵ်ႉၶ။ လႆႈၽၢတ်ႇယၢၼ် ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶ။ လႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈၵႆႉလႆႈထွမ်ႇလႆႈယိၼ်း၊ လိူဝ်သေၼၼ်ႉ ႁဝ်းသမ်ႉၵႆႉလႆႈႁေႃးလႆႈလၢတ်ႈၵွၼ်ႇ။ တူၺ်းၵႃႈလႆႈထွမ်ႇလႆႈယိၼ်းသေတႃႉၼႆၵေႃႈ ယုမ်ႇဝႃႈ ထွမ်ႇတၢင်းသၢႆႉ မၼ်းတေဢွၵ်ႇတၢင်းၶႂႃ၊ ထွမ်ႇတၢင်းၶႂႃ မၼ်းဢွၵ်ႇတၢင်းသၢႆႉ။ လႄႈသင် ဢၼ်ႁဝ်းလွတ်ႈယူႇၵေႃႈ လွတ်ႈၸိူင်ႉၼၼ်ၵူၺ်းၼင်ႇၵဝ်ႇ။ ဢထိပ်ႉပႄႇမၼ်းပဵၼ်သင်ၼႆၵေႃႈ ႁဝ်းၵေႃႈတေဢမ်ႇပွင်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ ႁဝ်းၵေႃႈတေထွမ်ႇၵႂႃႇၸိူင်ႉၼၼ်ၵူၺ်းၼင်ႇၵဝ်ႇ၊ လၢတ်ႈၵႂႃႇၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၼင်ႇႁိုဝ်ႁဝ်းပေႃးတေပွင်ႇ ၵွပ်ႈပိူဝ်ႈ ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းႁေႃးဝႆႉ ဢွၼ်တၢင်းသုတ်းၼႆႉ ၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇၼၼ်ႉ ၼႂ်းလိူၼ်ပႅတ်ႇမူၼ်းၼၼ်ႉ ပဵၼ်ထမ်ႇမသဵတ်ႈၸႃႇ ၵပ်းၵၢႆႇလူၺ်ႈလွင်ႈ ၼႂ်းၸႃႇတိ ၸရႃႇ ပျႃႇထိ မရၼ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ ႁေႃးတေႃႇထိုင်ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ တင်ႈတႄႇမိူင်းၽီ မိူင်းသၢင်ပုၼ်ႉ ဢဝ်တင်ႈတႄႇ ၸတုမႁႃႇရႃႇၸိၵ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ၼႆႉၵေႃႈႁေႃးဝႆႉ။ ဢၼ်ႁေႃးၵပ်းၵၢႆႇလူၺ်ႈ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝတိ ယဝ်ႉၵေႃႈ ႁေႃးၸွတ်ႇထိုင်တီႈ မိူင်းသၢင် ပထမ တုတိယ တတိယ ဢၼ်ႁဝ်းၵႆႉလွတ်ႈၵႆႉႁေႃးၵၼ်ၼၼ်ႉ။ ၵွပ်ႈပိူဝ်ႈၼႂ်းလိူၼ်ပႅတ်ႇမူၼ်းၼၼ်ႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ယိူင်းဢၢၼ်းထိုင်ၽီၶဝ်သၢင်ၶဝ်ၼႆႉ ပၢႆးၼမ်။ ၵွပ်ႈပိူဝ်ႈၽီလႄႈသၢင်ၼႆႉ လႆႈတြႃးၵွၼ်ႇၼမ် လႆႈၵႂႃႇလၢႆၵုၵ်ႉတႄႇ လၢႆဢသင်ႇၶေႇမၼ်းၵွၼ်ႇ ၽီၶဝ်သၢင်ၶဝ်မႃးထွမ်ႇတြႃး။ ၵူၺ်းၵႃႈ ၵူၼ်းဢၼ်တေပွင်ႇၸႅင်ႈလႅင်းၸႂ်ၼႆႉ မီးၵေႃႉၼိုင်ႈ ပဵၼ်ၸဝ်ႈၵေႃးရၺႃႉၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ ၵွပ်ႈပိူဝ်ႈလႆႈထွမ်ႇတြႃးသဵတ်ႈၸႃႇ ဢၼ်ၼႆႉၵေႃႈ ပိူဝ်ႈႁူဝ်ငဝ်ႈပိုင်ႈ တီႈၽြႃးပဵၼ်ၸဝ်ႈႁဝ်းႁေႃး။ ၽြႃးပဵၼ်ၸဝ်ႈ ၵူႈသူသူၼႆႉ တေလႆႈႁေႃးထမ်ႇမသဵတ်ႈၸႃႇၼႆႉ ဢွၼ်တၢင်း ဝႃႈၵပ်းၵၢႆႇလူၺ်ႈလွင်ႈတုၵ်ႉၶ၊ ဝႃႈၵပ်းၵၢႆႇလူၺ်ႈလွင်ႈဢၵျွင်းတုၵ်ႉၶ၊ ဝႃႈၵပ်းၵၢႆႇလူၺ်ႈလွင်ႈ ၽူၼ်ဢၵျူဝ်းသုၶ၊ ဝႃႈၵပ်းၵၢႆႇလူၺ်ႈလွင်ႈ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁွင်ႉဝႃႈ တုသၼိမ။ တုၵေႃႈ တုၵ်ႉၶသဵတ်ႈၸႃႇ၊ သၵေႃႈ သမုတယသဵတ်ႈၸႃႇ၊ ၼိၵေႃႈ ၼိရေႃးထသဵတ်ႈၸႃႇ၊ မၼႆႉၵေႃႈ မၵ်ႉၵသဵတ်ႈၸႃႇ။ ၼႂ်းဢရိယသဵတ်ႈၸႃႇသီႇပိူင်ၼႆႉ လႆႈႁေႃးၵေႃႈ ပဵၼ်ၼမ်ႉတွၼ်းၽွၼ်းလီၵႂႃႇတင်းၼမ်။ ၵွပ်ႈပိူဝ်ႈၼၼ်ၼႆလႄႈ ႁူဝ်ပဝ်ႈငိုင်ႈ တီႈပုတ်ႉထၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉၼႆႉၵေႃႈ ႁဝ်းပေႃးလႆႈပွင်ႇၸႅင်ႈလႅင်းသႂ်ၵႂႃႇ ၼႂ်းသဵတ်ႈၸႃႇ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ မီးဢဵင်ႇၵႃႇလၵ်ႉၶၼႃႇ သီႇပိူင်ၼႆႉ။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ႁဵၼ်းႁဝ်းလႆႈမႃးၵျၢင်ႉမႃးတိုဝ်းမႃးၵမ်ၼၼ်ႉၼႆၵေႃႈ ႁဝ်းၵေႃႈ ဝူၼ်ႉၶႆႈတူၺ်း ၼႂ်းသဵတ်ႈၸႃႇတြႃး တီႈမၼ်းၵိူတ်ႇၶိုၼ်ႈယူႇတီႈၼႂ်းတူဝ်ၼႂ်းၸႂ် ၼႂ်းမၢၵ်ႇလမ်းႁူဝ်ၸႂ် ၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ လႄႈ ႁႂ်ႈမၼ်းပေႃးတေၶဝ်ႈၵႂႃႇ ႁူႉႁၼ်သၽေႃး တီႈမၼ်းပဵၼ် ပရမတ်ႉထသဵတ်ႈၸႃႇၼၼ်ႉၼႆၵေႃႈ ႁဝ်းၵေႃႈတေလႆႈယွမ်းႁပ်ႉသၽႃႇဝပိူင်မၼ်းလႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်မင်ႇၵလႃႇ။ တႄႇဝႃႈ ႁဝ်းလႆႈမႃးဝူၼ်ႉၶူၼ်ႉၶႆႈလွင်ႈတူဝ်ႁဝ်းၼၼ်ႉ မၼ်းမင်ႇၵလႃႇယဝ်ႉၼႆ။ လွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆၼႆႉ ၽႂ်ၵေႃႈဢမ်ႇၶႂ်ႈထွမ်ႇၶႂ်ႈယိၼ်းလူးၼႆ။ ၵမ်ႈၼမ်တႄႉ ၵူၼ်းႁဝ်းၼႆႉ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၵၼ်ၼႃႇ။ ပေႃးထိုင်ဝၼ်းၵိူတ်ႇမႃး ၶွပ်ႈၶူပ်ႇပီ ၶွပ်ႈၶူပ်ႇ 2 ပီမႃးၼႆႉ မၼ်းႁူမ်ၸူမ်းၵၼ်လူး။ ဢၼ်ႁူမ်ၸူမ်းၼႆႉ မၼ်းၼမ်ၼႃႇ။ ႁူမ်ၸူမ်းဝႃႈ တွၼ်ႈဝၼ်းၵိူတ်ႇဝႃႈ၊ ႁူမ်ၸူမ်း ႁပ်ႉတွၼ်ႈပီမႂ်ႇဝႃႈ ၸိူင်ႉၼႆ။ ႁူမ်ပီမႂ်ႇၵေႃႈ မီးလၢႆပီမႂ်ႇလူး။ ပေႃးႁဝ်းပဵၼ်တႆး တင်းပေႃးလွၵ်ႇၶူင်းၼႆႉ ႁဵတ်းႁၢႆႉဢႃႈ ႁဵတ်းၼမ်ဢႃႈ။ ၵမ်းပီမႂ်ႇတႆးဝႃႈ ပီမႂ်ႇလူၵ်ႈဝႃႈ ပီမႂ်ႇဢၶႃႇဝႃႈ ၸိူင်ႉၼႆ၊ ပီမႂ်ႇၶႄႇဝႃႈ ၸိူင်ႉၼႆ၊ ၵမ်းဝႃႈ ပီမႂ်ႇသၢင်းၸႅၼ်ႇဝႃႈ မီးပီမႂ်ႇပဵၼ်လၢႆပီၵေႃႈ ဢမ်ႇႁူႉ။ ၼႂ်း 1 ပီၼႆႉ ဢသၢၵ်ႈႁဝ်း ပေႃးတေဢဝ်ၵူႈပီၵူႈပီဝႃႈၼႆ မၼ်းဢမ်ႇၸႂ်ႈပီလဵဝ်ၼႃႇ။ ပေႃးႁပ်ႉထိုင် 5 ပီၵေႃႈ ပွင်ႇဝႃႈ ဢသၢၵ်ႈႁဝ်းယၢႆႉၶိုၼ်ႈၵႂႃႇ 5 ပီယဝ်ႉၼၼ်ႉ။ ၸမ်တၢႆမႃးလွႆးလွႆး ၶႅၼ်းဝႆးၼႃႇဢေႃႈ။ ၵမ်ႈၼမ်ၼႆႉ မၼ်းႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇ ႁူမ်ၸူမ်းႁပ်ႉတွၼ်ႈပီၵိူတ်ႇၼႆႉၼႃႇ။ တီႈတႄႉတႄႉ မၼ်းလူဝ်ႇၵိူတ်ႇသင်ႇဝေႇၵတြႃးဢေႃႈ။ ၶွပ်ႈၶူပ်ႇမႃးၼႂ်းဝၼ်းပီၼႆႉၼႆႉ ဢသၢၵ်ႈႁဝ်းၼမ်မႃးယဝ်ႉၼေႃႈ၊ ထဝ်ႈမႃးယဝ်ႉၼေႃႈ၊ ဢမ်ႇမိူၼ်ၵဝ်ႇယဝ်ႉ။ ဢီႈသင်ၵေႃႈ ပႅၵ်ႇပိူင်ႈမႃးယဝ်ႉ။ ပီၼႆႉၵေႃႈ ၵမ်းၼိုင်ႈၵူၺ်း။ ပေႃးၶွပ်ႈၶူပ်ႇၶိုၼ်းယဝ်ႉၼႆ ပီမႂ်ႇဢၼ်ဝႃႈၼၼ်ႉၵေႃႈ ၵမ်းၼိုင်ႈၵူၺ်းၼႆ ပေႃးၶွပ်ႈၶူပ်ႇၶိုၼ်းယဝ်ႉၼႆ ဢသၢၵ်ႈႁဝ်းၵေႃႈ ၵႄႇမႃးယဝ်ႉလူးၼႆ ဢၼ်လႂ်ၵေႃႈ ဢမ်ႇပႆႇလႆႈႁဵတ်းဢိူဝ်ႈ။ မိူဝ်ႈလႂ်ၵေႃႈ ၵဝ်ဢမ်ႇပႆႇတူဝ်ႈပႆႇတၼ်း၊ မိူဝ်ႈလႂ်ၵေႃႈ ၵုမ်ႇၵႃႈႁႃလဵင်ႉတွင်ႉလဵင်ႉသူပ်းယူႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈပွၵ်ႈ ၸင်ႇဝႃႈ ဢႃႇႁႃႇရတၢင်းတူဝ်လႄႈတၢင်းသူပ်းၼႆႉ ႁဝ်းလဵင်ႉမၼ်းၵူႈဝၼ်းၼႃႇ။ ၵူၺ်းၵႃႈ ဢႃႇႁႃႇရတၢင်းၸႂ်ၼႆႉ ႁဝ်းဢမ်ႇပေႃးသူလႆႈလဵင်ႉမၼ်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉၼႆၵေႃႈ ပွင်ႇဝႃႈ ႁဝ်းမႃးလဵင်ႉဢႃႇႁႃႇရတၢင်းၸႂ်။ ဢႃႇႁႃႇရတၢင်းၸႂ်ၵေႃႈဢိမ်ႇ သမ်ႉမႃးထွတ်ႇထွၼ်ၵိလေႇသႃႇ ၼင်ႇႁိုဝ်လႄႈ ၵိလေႇသႃႇၼႆႉ မၼ်းတေဝဝ် ၼင်ႇႁိုဝ်ၵိလေႇသႃႇၼႆႉ မၼ်းတေမူတ်းသုတ်းသဵင်ႈၵဵင်ႈၵႂႃႇ။ ၵိလေႇသႃႇၵႆတႄႉ ဢမ်ႇၸႂ်ႈၼင်ႇၵဝ်ႇ၊ ၵိလေႇသႃႇၶၢတ်ႇတၢႆၼၼ်ႉၼႃႇ၊ ပေႃးၵႆၼႆႉ မၼ်းယင်းတိုၵ်ႉတေမႃးယူႇဢႃႈ။ ဢၼ်ပိူၼ်ႈဝႃႈ ၵႆၸၢၵ်ႇၵိလေႇၼႆႉ ဢၼ်ထႆးၶဝ်လၢတ်ႈၼၼ်ႉ ဢရႁင်ႇ ပဵၼ်ၽူႈၵႆၸၢၵ်ႇၵိလေႇၼႆႉ မၼ်းဢမ်ႇၸႂ်ႈဝႃႈ။ ပေႃးၵႆၼႆႉ မၼ်းယင်းတေမေႃႈမႃးၼႃႇ။ ပွင်ႇဝႃႈ ဢရႁင်ႇ မၼ်းဝႃႈၼၼ်ႉ ပဵၼ်ဢၼ်ၵေႃႉၽႃႇသပ်းတတ်းပႅတ်ႈၵိလေႇသႃႇၼႆႉ ၸင်ႇလႆႈႁွင်ႉဝႃႈ ဢရႁင်ႇ။ ပေႃးဝႃႈယင်းတိုၵ်ႉၵႆယူႇၼႆႉ မၼ်းပႆႇပဵၼ်ဢရႁင်ႇတႄႉဝႃႈ၊ မၼ်းယင်းတိုၵ်ႉတေမႃးယူႇ ပေႃးဝႃႈၵႆၼႆႉ။ ၵွပ်ႈပိူဝ်ႈၼၼ်ၼႃႇ သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ ၵေႃႈၼႆ ႁဝ်းသမ်ႉမႃးဝူၼ်ႉၶူၼ်ႉၶႆႈတူၺ်းလီလီၼႆႉ ပေႃးႁဝ်းဢမ်ႇဝႃႈယဝ်ႉဝႃႈထႅင်ႈ ႁဝ်းဢမ်ႇသမ်ႉယဝ်ႉသမ်ႉထႅင်ႈၼႆႉ မၼ်းၸၢင်ႈလူင်ၸၢင်ႈလိုမ်းဢႃႈ။ ဢၢပ်ႈမိူၼ်ၼင်ႇတီႈဢမ်ႇထဝ်ႈဢမ်ႇပဵၼ်ႁေပွၵ်ႈ၊ ဢၢပ်ႈမိူၼ်ၼင်ႇတီႈဢမ်ႇမေႃတၢႆႁေပွၵ်ႈဢႃႈ၊ ပေႃးႁဝ်းဢမ်ႇၵႆႉဝႃႈၵႆႉလၢတ်ႈတိၵ်းတိၵ်းၵေႃႈ။ ၵွပ်ႈပိူဝ်ႈၼၼ် ၸႃႇတိတုၵ်ႉၶ ၼႂ်းၶၢဝ်းတၢင်း 9 လိူၼ် 8 လိူၼ် 9 လိူၼ်ၼႆႉ ၼၼ်ႉၼႃႇ ပဵၼ်တုၵ်ႉၶဝႃႈ။ တုၵ်ႉၶၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈဝူၺ်ႇၽၢၼ်ႇတူၺ်း။ ၵူၼ်းယၢမ်ႈဢုမ်ႈမႃးလႄႈသင်၊ ၵူၼ်းယူႇၼႂ်းတွင်ႉၼၼ်ႉတႄႉ ႁႃတီႈဝႃႈဢမ်ႇမီးဢႃႈ။ မၼ်းၶၢၼ်ၸႂ် ၶၢၼ်ဢူၵ်းၶၢၼ်ၸႂ်ဝႃႈ ယူႇၼႂ်းတွင်ႉၵေႃႈႁူႉယူႇဝႃႈ။ မိူၼ်ၼင်ႇယူႇတီႈထမ်ႈလပ်းသိင်ႇၽိတ်းဝႆႉဝႃႈ၊ တီႈယဵတ်ႇၶႃၵေႃႈ ဢမ်ႇၸၢင်ႈယဵတ်ႇလီလီ၊ တီႈႁွင်ႉတီႈသၼ်ႇၵေႃႈ ဢမ်ႇၸၢင်ႈႁွင်ႉၸၢင်ႈသၼ်ႇဝႃႈ ယူႇၼႂ်းတွင်ႉၼၼ်ႉ။ ပေႃးမႄႈၵိၼ်ဢၼ်ၼၵ်း ၵိၼ်ဢၼ်ၽဵတ်းၵႂႃႇၵေႃႈ မၼ်းမႆႈမၼ်းသႅပ်ႇၼႃႇ မိူၼ်ၼင်ႇ ပိူၼ်ႈဢဝ်ၼမ်ႉမႆႈမႃးလူၵ်ႈၵႂႃႇဝႃႈ တၢင်းမႆႈဢၼ်ယူႇၼႂ်းတွင်ႉၼႆႉ။ ပေႃးယုင်ႈၼၵ်းလႄႈသင် ပေႃးၵိၼ်ၶွင်ၶႅင်ပူၼ်ႉတီႈၼၼ်ႉၼႆၵေႃႈ မိူၼ်ၼင်ႇမၢၵ်ႇႁိၼ်ၼႆႉ ၵႂႃႇတဵင်ဝႆႉဝႃႈ မၼ်းယၢပ်ႇၼႃႇဝႃႈ။ တၢင်းတုၵ်ႉၶၶၢၼ်ၸႂ်ၼႆႉ ဢၼ်လႆႈယူႇတီႈၼႆႈ ဢၼ်လႆႈယူႇတီႈၼႆႈတႄႉ မၼ်းတုၵ်ႉၶၼႃႇ ပဵၼ်တီႈလႂ်ၵေႃႈဢမ်ႇႁူႉ။ သင်ဝႃႈၵဝ်လႆႈဢွၵ်ႇၵႂႃႇၼႆႉ ၵဝ်တေၵႂႃႇလဝ်ႈလၢတ်ႈၼႄပိူၼ်ႈၵွၼ်ႇဝႃႈ မၼ်းယူႇၼႂ်းတွင်ႉ မၼ်းဢမ်ႇႁူႉၼၼ်ႉၼႃႇ။ ၵူၺ်းၵႃႈ မိူဝ်ႈမၼ်းတဵမ်မႃးၼႆႉ ဢၢၼ်ႇႁူဝ်လိူၼ်မၼ်းမႃးၼႆႉ 5 လိူၼ် 6 လိူၼ် 7 လိူၼ် 8 လိူၼ်မႃးၼႆႉၵေႃႈ ႁူႉဝႃႈမၼ်းပဵၼ်သင်ၵေႃႈ ၵေႃႈၼႆ ပေႃးထိုင်တီႈဢွၵ်ႇမႃးၼႆႉ လိုမ်းမူတ်းယဝ်ႉဝႃႈ။ ၵူၼ်းႁဝ်းၼႆႉ ပဵၼ်ၸိူင်ႉၼၼ်သဵင်ႈသဵင်ႈဝႃႈ။ ဢၼ်တႃႇမၼ်းတေႁူႉၶိုၼ်း ဢတိၵႃႇလပူၼ်ႉမႃးၼႆႉ မၼ်းသူမီးဝႃႈ 1 သႅၼ် 1 လၢၼ်ႉ 10 လၢၼ်ႉ 100 လၢၼ်ႉ 1000 လၢၼ်ႉ တေမီးၼိုင်ႈၵေႃႉဝႃႈ။ မၼ်းၼပ်ႉတေႃႇႁူႉလႆႈဝႃႈ မၼ်းယူႇၸိုဝ်ႈပဵၼ်ၸိုဝ်ႈ ၸၢတ်ႈလင်ပၢၼ်ၵွၼ်ႇၼႆႉ မၼ်းသမ်ႉလႆႈႁဵတ်းသင်ဝႆႉ မၼ်းၼပ်ႉတေႃႇႁူႉလႆႈဝႃႈ။ ပေႃးထိုင်တီႈဢွၵ်ႇမႃးၼႆႉ လိုမ်းမူတ်းယဝ်ႉဝႃႈ။ ဢၼ်ႁဝ်းယူႇၼႂ်းတွင်ႉ ပဵၼ်ႁိုဝ်မႃး ပဵၼ်ႁိုဝ်မႃးၼၼ်ႉ မၼ်းတေၵႂႃႇလဝ်ႈၵႂႃႇၶႆႈၼႄပိူၼ်ႈၵွၼ်ႇဝႃႈ မၼ်းတုၵ်ႉၶၶၢၼ်ၸႂ်ၼႃႇဝႃႈ။ ဢၼ်ယူႇၼႂ်းႁူးလပ်းသိင်ႇ မိူၼ်ၼင်ႇယူႇၼႂ်းထမ်ႈၵေႃႈ လူႇလူႇၼၼ်ႉ ဢမ်ႇၸၢင်ႈယဵတ်ႇၶႃလီလီ ဢမ်ႇၸၢင်ႈႁွင်ႉၸၢင်ႈသၼ်ႇလီလီ ၶႂ်ႈၵိၼ်ၶႂ်ႈသင်ၵၼ်ၵေႃႈ ဢမ်ႇၸၢင်ႈၵိၼ်။ ၵေႃႈၼႆ ပေႃးထိုင်တီႈဢွၵ်ႇမႃးၼႆတႄႉၵေႃႈ လိုမ်းမူတ်းယဝ်ႉဝႃႈ ဢမ်ႇမီးသင်ယဝ်ႉဝႃႈ။ မၼ်းပဵၼ်ၸိူင်ႉၼၼ်ဝႃႈ။ ၼႂ်းၶၢဝ်းတၢင်းၶဝ် 8 လိူၼ် 9 လိူၼ်ၼႆႉ မၼ်းတေၶၢၼ်ၸႂ်ပေႃးၵႃႈႁိုဝ်။ မိူၼ်ၼင်ႇၸဝ်ႈမႁႃႇသိမ်ႇပလိၼၼ်ႉၼႆႉ 7 ပီပၢႆ 7 ဝၼ်းၼႃႇ ဢၼ်မႄႈမၼ်းလႆႈဢုမ်ႈမၼ်းၼၼ်ႉ မိူဝ်ႈပၢၼ်ပုတ်ႉထၵမ်ႇၽႃႇပဵၼ်ၸဝ်ႈၼၼ်ႉ ဢၼ်ၼႆႉၵေႃႈ သမ်ႉယၢမ်ႈပဵၼ်ၶုၼ်မိူင်းမႃးဝႃႈၼၼ်။ ယၢမ်ႈပဵၼ်ၶုၼ်မိူင်းၸိူင်ႉႁိုဝ်ၼႆ ၵေႃႈၼႆ မီးၶုၼ်မိူင်းမိူင်းၼိုင်ႈ ၵႂႃႇတိုၵ်းတေႃးပေႉယဝ်ႉၵေႃႈ ၵႂႃႇဢုပ်ႉဝၢၼ်ႈဢုပ်ႉမိူင်းၶဝ် ဢၼ်ၸႃႉပဵၼ်လုၵ်ႈၶုၼ်ႁေႃၶမ်းၼၼ်ႉၵေႃႈ ၸူၼ်းၵၼ်တႅၵ်ႇယၢႆႈပၢႆႈၵႂႃႇ။ ပေႃးဢမ်ႇတႅၵ်ႇယၢႆႈ ပိူၼ်ႈတေႁႅမ်မူတ်းယဝ်ႉၼႃႇ။ မဵဝ်းပဵၼ်ၶုၼ် ပေႃးဢုပ်ႉၶုၼ်ဝၢၼ်ႈၶုၼ်မိူင်းၼႆႉ ဢၼ်ၸႃႉပဵၼ်ၶိူဝ်းပီႈၶိူဝ်းၼွင်ႉၶုၼ်ၵဝ်ႇၼႆႉ ၶဝ်ဢဝ်တၢႆမူတ်းမူတ်း ဢဝ်ႁႅမ်ပႅတ်ႈမူတ်းမူတ်းဢႃႈ။ ပေႃးၽႂ်ဢမ်ႇၼႅတ်ႈပၢႆႈၼႅတ်ႈၵႂႃႇၵေႃႈ မၼ်းတေတၢႆၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႆၵေႃႈ ၶဝ်ဢမ်ႇယူႇလႆႈ။ ပေႃးၶဝ်ဢမ်ႇယူႇလႆႈယဝ်ႉ ၵေႃႉဢၼ်ပဵၼ်မႄႈၼၼ်ႉ ၶဝ်သမ်ႉဢမ်ႇဢဝ်တၢႆၼၼ်ႉ သမ်ႉဢဝ်ဝႆႉၼၼ်ႉ။ ၶုၼ်မိူင်းမႂ်ႇၵေႃႈ ၵေႃႉလႂ်ဢၼ်ပဵၼ်ၽူႈယိင်းၼႆၵေႃႈ သမ်ႉၶိုၼ်းဢဝ်ႁဵတ်းၶိုၼ်းပဵၼ်ၼၢင်းၸုမ်းၶိုၼ်းၼၼ်ႉၼႃႇ။ ၵေႃႈၼႆ ၵေႃႉပဵၼ်မႄႈမၼ်းၼႆႉ ၸင်ႇတေတႅမ်ႈလိၵ်ႈဢွၵ်ႇမႃးလႄႈ ၼင်ႇႁိုဝ်လႄႈ တေၶိုၼ်းလႆႈဝၢၼ်ႈလႆႈမိူင်းၶိုၼ်းၼၼ်ႉၵႃႈ မၼ်းၵေႃႈတႅမ်ႈလိၵ်ႈဢွၵ်ႇမႃး ၶိုၼ်းပွင်ၵၢၼ်ၶဝ် ၶဝ်မႄႈလုၵ်ႈ ၵေႃႉပဵၼ်ၼေႃႇဢလွင်း ၵေႃႉပဵၼ်ၼေႃႇဢလွင်းၸဝ်ႈသိမ်ႇပလိၼၼ်ႉ မၼ်းၵေႃႈသမ်ႉၶိုၼ်းတေလုၵ်ႉၽိုၼ်ႉၼႆလႄႈ တေဢဝ်ဝၢၼ်ႈဢဝ်မိူင်းၶိုၼ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ တိုၵ်းၸိူဝ်ႉၵေႃႈဢမ်ႇပေႉ ၵမ်းလိုၼ်းသုတ်းမႃးၼႆတႄႉၵေႃႈ ပိၵ်ႉၽၵ်းတူပႅတ်ႈသဵင်ႈသဵင်ႈဝႃႈ ဢမ်ႇပၼ်ၶဝ်ႈပၼ်ဢွၵ်ႇဝႃႈ။ တိုၼ်းၵူၼ်းမိူင်းၵေႃႈသမ်ႉဢမ်ႇၸိူၵ်ႈၵၼ်ၼႃႇ ၶုၼ်မႂ်ႇၼႆႉ ၵူၼ်းမိူင်းၵေႃႈဢမ်ႇၽွမ်ႉ ၵူၼ်းမိူင်းၵေႃႈဢမ်ႇၸိူၵ်ႈ ၵူၼ်းမိူင်းၽွမ်ႉၵၼ်ၼႆလႄႈ လုၵ်ႉၽိုၼ်ႉသဵင်ႈသဵင်ႈလႄႈ ပိၵ်ႉၽၵ်းတူၶုၼ်ႁေႃၶမ်းဢႃႈ ပေႃးမၼ်းယွမ်းၼႆ ဢမ်ႇလႆႈဝႃႈ။ ႁဵတ်းၸိူင်ႉၼၼ်ဝႃႈ။ မိူဝ်ႈႁူဝ်လူႇတႄႉ ပိၵ်ႉႁူးယႂ်ႇၵေႃႈ ႁဵတ်းၵႂႃႇႁဵတ်းမႃး ဢၼ်ႁူးဢွၼ်ႇ ပိူၼ်ႈသမ်ႉလၵ်ႉၶဝ်ႈလၵ်ႉဢွၵ်ႇၵၼ်လႄႈ ၵေႃႈယင်းပႆႇပဵၼ်သင်တိူဝ်ႉ ပႆႇယွမ်းတိူဝ်ႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉ မႄႈၵေႃႈ ပၼ်ၺႃႇမၼ်းၼႃႇ ႁႂ်ႈပိၵ်ႉၽၵ်းတူပႅတ်ႈသဵင်ႈသဵင်ႈဝႃႈ ယႃႇပေမၼ်းမီးၶဝ်ႈမီးဢွၵ်ႇဝႃႈ။ ႁူးဢွၼ်ႇႁူးယႂ်ႇၵေႃႈ ယႃႇပေဢဝ် ပိၵ်ႉၼႂ်းၶၢဝ်းတၢင်းဢၢၼ်ႇႁူဝ် 7 ပီပၢႆ 7 ဝၼ်းၼႃႇ ၵေႃႈၼႆ မၼ်းၶၢမ်ႇလႆႈၼႃႇ မၼ်းၸၢင်ႈၵိၼ်သင် ၵေႃႈၵႃႈလႆႈယွမ်းၵၢၼ်ႉလိပ်းဢဝ်။ ၵွပ်ႈပိူဝ်ႈဢၵျွင်းဝၼ်းလင် တီႈလႆႈႁဵတ်းဝႆႉၸိူင်ႉၼၼ်လႄႈ ထိုင်မိူဝ်ႈၸဝ်ႈသိမ်ႇပလိ ပဵၼ်ၸၢတ်ႈၵမ်းလိုၼ်းသုတ်းမႃးၼႆလႄႈ ပေႃးမႃးၵိူတ်ႇယဝ်ႉၼႆၵေႃႈ မႃးတႄႇပတိသၼ်ႇထေႇၼႂ်းတွင်ႉမႄႈ ၼႂ်းၶၢဝ်းတၢင်း 7 ပီပၢႆ 7 ဝၼ်းၼႃႇ ၸင်ႇလႆႈၽုတ်းဢွၵ်ႇမႃး။ ပေႃးၽုတ်းဢွၵ်ႇမႃးယဝ်ႉၼႆ မႃးထႃၶူၼ်ႁူဝ်ၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၸဝ်ႈသိမ်ႇပလိၼႃႇ။ ၵေႃႉဢၼ်မီးလၢပ်ႈလႃႇၽ ၵူၺ်းၵႃႈ ဢၵုသူဝ်ႇၵေႃႈ မီးဝႆႉၼင်ႇၵဝ်ႇ။ ၵမ်ႈၼမ်ၼႆႉ ပိူၼ်ႈၵႆႉဢဝ်လွင်ႈတၢင်း မၼ်းၸဝ်ႈမီးသိမ်ႇပလိၼႆႉ ပေႃးၽႂ်လႆႈလူႇလႆႈတၢၼ်းၼႆသင် ၵႂႃႇတၢင်းလႂ်လႆႈသင်ၼႆ ပေႃးမီးၸဝ်ႈသိမ်ႇပလိၼႆႉ မီးၸူၵ်ႈမီးလၢပ်ႈၼႆ ပိူၼ်ႈတေႁၼ်ဢၵျူဝ်းၼၼ်ႉၵူၺ်း။ ၵူၺ်းၵႃႈ ဢၵျွင်းတီႈမၼ်းႁဵတ်းလွင်ႈတၢင်းဢၼ်ဢမ်ႇလီၵေႃႈမီးယူႇ။ ဢၼ်မၼ်းလႆႈၶၢမ်ႇဢဝ်ၼႂ်းတွင်ႉၶၢဝ်းတၢင်းဢူဝ်ႈ 7 ပီ 7 ဝၼ်းၼၼ်ႉ ၵွပ်ႈပိူဝ်ႈလႆႈႁဵတ်းဝႆႉ လႆႈၶၢမ်ႇၼင်ႇၵဝ်ႇ။ ဢၼ်ၼၼ်ႉ ႁဝ်းဝႃႈ ၸဝ်ႈသိမ်ႇပလိၼႆႉ ၶႅၼ်းတေတုၵ်ႉၶၵႃႈႁိုဝ်လႃႇ။ သင်ႇဝေႇၵတြႃးၼႆႉ လႆႈဝႃႈလႆႈၼမ်ၼႃႇ။ ၼႂ်းၶၢဝ်းတၢင်းတွင်ႉမႄႈၼႆႉ ယူႇၼႂ်းတွင်ႉၶၢဝ်းတၢင်းပဵၼ် 7 ပီ 7 ဝၼ်းၼႆႉ ဢမ်ႇငၢႆႈငၢႆႈၼေႃႈ။ ဢၼ်ႁဝ်းၼႆႉ ႁဝ်းဝႃႈယူႇ 8 လိူၼ် 9 လိူၼ်ၵူၺ်းၵွၼ်ႇ။ ဢၼ်ၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ် ၼႆဝႃႈ။ ၸင်ႇဝႃႈ ပေႃးႁဝ်းမႃးဢဝ်ၼႆႉပဵၼ် သင်ႇဝေႇၵတြႃးၼႆႉ ဢၼ်ႁဝ်းမႃးၼင်ႈတြႃးၼေႃႈ ၶၢဝ်းတၢင်း 2 ၸူဝ်ႈမူင်း 3 ၸူဝ်ႈမူင်း ဝၼ်းလႂ် သီႇပွၵ်ႈ ပွၵ်ႈလႂ် 2 ၼႃႇရီႇတႄႉ လႆႈဝႃႈမၼ်း ဢိတ်းဢွၼ်ႇၼိုင်ႈၵူၺ်းၼင်ႇၵဝ်ႇ။ မၼ်းၶလႃႇႁင်းၼင်ႇၵဝ်ႇ။ ၵမ်းၵႆႉလူး ႁဝ်းၼင်ႈၼႆႉ ပေႃးဝႃႈဝၼ်းၼိုင်ႈၼႆႉ မီးယူႇ 24 ၸူဝ်ႈမူင်းၼႆႉ ဢၼ်ႁဝ်းလႆႈႁဵတ်းၵၢၼ်တြႃးတႄႉတႄႉ မီးယူႇ 8 ၸူဝ်ႈမူင်းၵူၺ်းၼႃႇ။ ၼႂ်းသၢမ်ပုၼ်ႈၼႆႉ ၵိလေႇသႃႇၼႆႉ ယင်းလိူဝ်ႁဝ်းယူႇၼၼ်ႉၼႃႇ။ ပေႃးမႃးတႅၵ်ႈၼိူင်းတူၺ်း ၼႂ်းသၢမ်ပုၼ်ႈၼႆႉ ၵိလေႇသႃႇတိုၵ်ႉမီးသွင်ပုၼ်ႈယူႇၼႃႇ။ ဢၼ်မၼ်းပဵင်းၵၼ်ၼႆႉ ၼိုင်ႈပုၼ်ႈ ယင်းၵိုတ်းတင်းၼိုင်ႈပုၼ်ႈၼႃႇ။ ၼႂ်း 24 ၸူဝ်ႈမူင်းၼႆႉ ၼႂ်း 8 8 သၢမ်ပွၵ်ႈ ပဵၼ် 24 ၼၼ်ႉ ဢၼ်ႁဝ်းႁဵတ်းၼႆႉ မီးပႅတ်ႇလူး။ ဢၼ်ႁဝ်းယင်ႉၼႆႉ သမ်ႉမီးယူႇ 16 လူး။ ႁဝ်းယင်းသုမ်းမၼ်းယူႇဢၼ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်သင်ၼင်ႇၵဝ်ႇဢႃႈ။ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းယူႇလႄႈ ႁဝ်းၼင်ႈတြႃးၼႆႉ ၼင်ႇႁိုဝ်ႁဝ်းပေႃးတေမီးလွင်ႈတၢင်းၶတ်းၸႂ် မီးလွင်ႈတၢင်းယိူၼ်ႉလႆႈၼၼ်ႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ် မၼ်းမိူၺ်ႈ မၼ်းၵႅၼ်ႇမႃးၼႆႉ ပေႃးႁဝ်းၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈၵၢၼ်ႉမႃးၼႆႉ သမ်ႉၶုၵ်းၸႂ်လႆႈ။ ဢေႃႈ ဢၼ်ၵိူတ်ႇၼႆႉ တုၵ်ႉၶလိူဝ်ၼႆႉၼႆႉ ပေႃးၵဝ်ယင်းယိူၼ်ႉလႆႈၼႆႉ ၵဝ်တေလႆႈၵိူတ်ႇထႅင်ႈ။ ပေႃးၵဝ်ဢမ်ႇၶၢမ်ႇလႆႈၼႆႉ ပေႃးၵဝ်ၵိူတ်ႇၼႆႉ တေတုၵ်ႉၶထႅင်ႈဢၼ်ၼႆႉၼႆႉ ဢဝ်ဢၼ်ၼႆႉပဵၼ်ႁႅင်းတူဝ်ႁႅင်းၸႂ်ႁဝ်း ႁဝ်းၵေႃႈတေမီးလွင်ႈတၢင်းၶတ်းၸႂ်ၵႂႃႇ။ ၵေႃႈၼႆ ပေႃးႁဝ်းမႃးၼင်ႈၼႆ သမ်ႉမၢင်ပွၵ်ႈမၢင်ၽဝ်ႇမႃး ႁဝ်းသမ်ႉၵူဝ် ၼင်ႈႁိုင်တၢၼ်ႇၼႆႉၼႆႉ ၶႃတေႁၵ်း ဢဵၼ်တေၶၢတ်ႇယဝ်ႉ။ တႃတေမွတ်ႇ ႁူတေၼူၵ်ႇ ၼိူဝ်ႉတေသဵင်ႈ ၼိူဝ်ႉတေသဵင်ႈမူတ်းလႄႈယဝ်ႉၼႆ မၼ်းပဵၼ်လႆႈလူး။ ၼင်ႈတြႃးၼႆႉ ၶႃပေႃးတေၶၢတ်ႇ မိုဝ်းပေႃးတေႁၵ်း မၼ်းပဵၼ်လႆႈ။ ႁဝ်းၶိုၼ်းယွၵ်ႇတူဝ်ယွၵ်ႇၸႂ်ႁဝ်းၶိုၼ်းၵူၺ်းၼင်ႇၵဝ်ႇ။ သင်ဝႃႈၼင်ႈတြႃးၼႆႉ မၼ်းႁၵ်း မၼ်းပုတ်း မၼ်းၶၢတ်ႇၼႆၼႆႉ ဢၼ်ႁဝ်းယူႇၼႂ်းတွင်ႉလူး ထိုင်တေဢွၵ်ႇမႃးၼၼ်ႉ ႁူလီတႃလီယူႇၼႃႇ ၶႃလီမိုဝ်းလီယူႇၼႃႇ ဢၼ်လႂ်ၵေႃႈလီ ၵူႈၸိူဝ်ႉၵူႈလွင်ႈ ယင်းဢမ်ႇပဵၼ်သင်။ ဢၼ်ႁဝ်းၼင်ႈၵၢၼ်တြႃးၼၼ်ႉၵေႃႈ ပေႃးႁဝ်းမႃးဝူၼ်ႉၶုၵ်းၸႂ်လႆႈတူၺ်း လွင်ႈတၼ်ႁဝ်းတေၵိူတ်ႇထႅင်ႈၼၼ်ႉ မၼ်းၵေႃႈတေႁဵတ်းႁႂ်ႈပဵၼ်ႁႅင်းၸႂ်ႁဝ်း တႃႇတေၶတ်းၸႂ်ၵႂႃႇတၢင်းၼႃႈ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ၵိူတ်ႇပဵၼ်တုၵ်ႉၶ ထဝ်ႈမႃးၼႆႉၵေႃႈပဵၼ်တုၵ်ႉၶ။ ဢမ်ႇၸႂ်ႈဝႃႈ ဢႃႇယုႁဝ်း 60 70 ၵေႃႈဝႃႈထဝ်ႈ ဢမ်ႇၸႂ်ႈလူး။ ၵူၼ်းၵိူတ်ႇမႃး 1 ဝၼ်းၵေႃႈထဝ်ႈ ထဝ်ႈလိူဝ်ၵူၼ်းယူႇၼႂ်းတွင်ႉၼႃႇ။ မၼ်းၵိူတ်ႇမႃးဝၼ်းလဵဝ်ၵေႃႈ မၼ်းပေႃးထဝ်ႈၼၼ်ႉ ၸႂ်ႈဝႃႈ ဢမ်ႇထဝ်ႈ ဢမ်ႇၸႂ်ႈ။ ၵွပ်ႈသင်လႄႈဝႃႈပဵၼ်တုၵ်ႉၶလႃႇၼႆ မၼ်းၸၢင်ႈ ၶွမ်ႈၵေႃႈယင်းပႆႇၸၢင်ႈတိူဝ်ႉၼႃႇ။ ယႃႇပေဝႃႈတေၵၢၼ်းတေၸုၵ်းတေပႆတိူဝ်ႉ ၶွမ်ႈၵေႃႈယင်းဢမ်ႇၶွမ်ႈလႆႈ။ ၵေႃႈၼႆ ပေႃးမၼ်းတွင်ႉမႆႈၶႂ်ႈယၢၵ်ႇၼူမ်းမႃးၼႆ မၼ်းၸင်ႇတေႁႆႈၼႃႇ ၵမ်းၼႆႉ ႁႆႈၵေႃႈပိူဝ်ႈတွင်ႉမႆႈၶႂ်ႈယၢၵ်ႇၼူမ်းဢႃႈ။ ပေႃးလႆႈၵိၼ်ယဝ်ႉၼႆ သၵ်ႉသႃႇဢိတ်းၼိုင်ႈ။ ၵေႃႈၼႆ ပေႃးၼွၼ်းၵႂႃႇယဝ်ႉ ပေႃးၵူၼ်ႉပေႃးၶိုၼ်ႈမႃးၵေႃႈ မၼ်းယၢပ်ႇၼင်ႇၵဝ်ႇလူး ၼွၼ်းတင်းဝၼ်းတင်းဝၼ်းၵေႃႈ။ ၵေႃႈၼႆ ပေႃးႁဝ်းမီးလုၵ်ႈမႂ်ႇ မီးလၢၼ်မႂ်ႇ ႁဝ်းသမ်ႉၵႆႉဢုမ်ႈၵႆႉႁွပ်ႇလူး။ ၵမ်းၵဝ်မိူဝ်းမႃး ၵဝ်မႃးဢုမ်ႈ မိူဝ်းမႃးႁွပ်ႇၼၼ်ႉၼႃႇ။ ၵေႃႈၼႆ လုၵ်ႈဢွၼ်ႇၼႆႉ မၼ်းတိတ်းမိုဝ်းဢဝ်ၼႃႇ။ ပေႃးႁွပ်ႇၼႆ မၼ်းသၵ်ႉသႃႇဢိတ်းၼိုင်ႈလူး။ ၵေႃႈၼႆ ပေႃးဢဝ်ဝၢင်းၵမ်းၼိုင်ႈ ပေႃးႁႆႈယဝ်ႉၼႃႇ ယူႇလၢႆပိူၼ်ႈႁဵတ်းဢူႇ ႁဵတ်းသင်မႃးၼႃႇ မၼ်းတေၼွၼ်းငၢႆႈၼၼ်ႉ။ ပေႃးတေဢဝ်ၼွၼ်းၶႅင်ၶႅင်ၵေႃႈ မၼ်းၶၢမ်ႇလႆႈႁိုင်လူး။ လိူဝ်သေဝႃႈ ၼွၼ်းမိူဝ်ႈဢၼ်ၵၢင်ၶိုၼ်းလႄႈ မႄႈလူဝ်ႇဢဝ်ပၼ်ၵိၼ်ၼူမ်းၵူၺ်းၼႃႇ မိူဝ်ႈၼၼ်ႉၵူၺ်း။ ပေႃးၵၢင်ဝၼ်းမႃးၼႆ ပေႃးတေဢဝ်ၼွၼ်းၸိူင်ႉၼၼ်ၵေႃႈ ဢမ်ႇလႆႈ ၵေႃႈၵႃႈတေလႆႈဢုမ်ႈႁွပ်ႇပၼ် ဢဝ်သႂ်ႇၵူႇပၼ် ဢဝ်ၸေးပၼ်ၸိူင်ႉၼၼ်။ ၵွပ်ႈပိူဝ်ႈတေႁႂ်ႈမၼ်းၼွၼ်းယူႇ တင်းဝၼ်းတင်းဝၼ်းၵေႃႈ မၼ်းၸဵပ်းမႃးၵေႃႈ။ ၵေႃႈၼႆ ပေႃးထိုင်မိူဝ်ႈ ၽၢႆႇဝဝ်ၽၢႆႇၼၵ်းမႃးၼႆႉ မၼ်းယူႇယၢပ်ႇယဝ်ႉၼႃႇ။ ၼင်ႈတဵင်ၶီႈတဵင်ယဵဝ်ႈၼႆႉ မၼ်းယၢပ်ႇၼႃႇလူး။ ဢၼ်ႁဝ်းယင်းပႆႇၼင်ႈတဵင်သင်ၵေႃႈ ႁဝ်းၵေႃႈပေႃးလိူဝ်ၸႂ်ယဝ်ႉၼႃႇ။ ဢၼ်ၼႆႉသမ်ႉဝႃႈ ၼင်ႈတဵင်ၶီႈတဵင်ယဵဝ်ႈၼႆႉ မၼ်းတေသႅပ်ႇ တေႁွၼ်ႉ တေမႆႈၵႃႈႁိုဝ်။ ၸဵတ်ႉၵႂႃႇၸဵတ်ႉမႃးၼႆႉ ၵူၼ်ႈပေႃးလႅင်ပေႃးလွၵ်ႈမူတ်းၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈလုၵ်ႈဢွၼ်ႇ ပိူၼ်ႈႁွင်ႉဝႃႈ ထဝ်ႈၼင်ႇၵဝ်ႇ ထဝ်ႈလိူဝ်ၵူၼ်းယူႇၼႂ်းတွင်ႉ။ 1 ဝၼ်းလႄႈသင် 10 ဝၼ်းလႄႈသင် 1 လိူၼ်လႄႈသင် ၵမ်းၼႆႉၽိုၵ်းၶွမ်ႈဢႃႈ။ တႃႇတေၶွမ်ႈၵေႃႈ ဢမ်ႇငၢႆႈငၢႆႈ မၼ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉတေၶွမ်ႈလႆႈၵမ်းလဵဝ်ၼႃႇ။ ၸႂ်ႉၶၢဝ်းယၢမ်းပဵၼ်လၢႆဝၼ်းလၢႆဝူင်ႈၵွၼ်ႇ ထိုင်တေၶွမ်ႈလႆႈ။ ၵမ်းၼႆႉ ပေႃးၶွမ်ႈလႆႈယဝ်ႉၼႆ ႁဝ်းတေလႆႈၽိုၵ်းၵၢၼ်းၼႃႇ ၵမ်းၼႆႉ။ ၶၼ်ႇထႃႇႁႃႈပိူင်ၼႆႉ ၼၵ်းၼၵ်းၵေႃႈ ဝူၼ်ႉတူၺ်းဢႃႈ။ ၵႃႈၸူဝ်ႈမၼ်းတေလႆႈပႆလႆႈယၢင်ႈလႆႈ ဢမ်ႇငၢႆႈငၢႆႈလူး မိူၼ်ႁဝ်းပႆယူႇယၢင်ႈယူႇမိူဝ်ႈလဵဝ်ၼႆႉ။ ၶူတ်းၶူၺ်ႇဝႆႉၼႂ်းတွင်ႉ ၶၢဝ်းတၢင်း 8 လိူၼ် 9 လိူၼ် ဢွၵ်ႇမႃးၼႆႉ သမ်ႉၼွၼ်းတၢၵ်ႇငၢႆဝႆႉ။ ဢမ်ႇၸၢင်ႈၶွမ်ႈ၊ ႁဵတ်းၵႂႃႇႁဵတ်းမႃး သမ်ႉလူဝ်ႇၽိုၵ်းၶွမ်ႈ။ ပေႃးၶွမ်ႈမႃးယဝ်ႉၼႆ သမ်ႉတေလႆႈၽိုၵ်းၵၢၼ်း၊ ပေႃးၽိုၵ်းၵၢၼ်းယဝ်ႉၼႆ သမ်ႉတေလႆႈၽိုၵ်းပႆထႅင်ႈ။ ၼႆႉ ၵွင်ၼၵ်းလူင်ၶၼ်ႇထႃႇ ဢၼ်ဝႃႈၼၼ်ႉ။ သမ်ႉဝႃႈမၼ်း ၵွင်ၼၵ်းလူင်ၼၼ်ႉ မၼ်းၼၵ်းတီႈလႂ်ဢႃႈၼႆၵေႃႈ ဝူၼ်ႉတူၺ်းလီလီ။ ၼၵ်းႁႃႉ ဢမ်ႇၼၵ်းၵေႃႈ ၵႃႈၸူဝ်ႈတေဝႅၵ်ႇမၼ်းပူၼ်ႉလႆႈၼႆႉ ဢမ်ႇငၢႆႈငၢႆႈလူး။ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းပႆ၊ ပေႃးပႆလႆႈယဝ်ႉၼႆ သမ်ႉလူဝ်ႇၽိုၵ်းဢုပ်ႇထႅင်ႈၵွၼ်ႇၼႃႇ။ ပေႃးဢမ်ႇမေႃဢုပ်ႇ ပေႃႈမႄႈသမ်ႉလူဝ်ႇသွၼ်ထႅင်ႈဢႃႈ။ တေလႆႈဝႃႈၸိူင်ႉၼၼ်ၸိူင်ႉၼႆၼႆ သွၼ်ၵၼ်ၼႆ ပေႃးမေႃႁူႉၵႂၢမ်းမၼ်း ၼင်ႇႁိုဝ်ပေႃးတေလၵ်းလၵ်းလႅမ်လႅမ် ၼင်ႇႁိုဝ်ပေႃးတေမီးပိင်ႇၺႃႇတၢင်းႁူႉ။ ဝၢၼ်ႈမိူင်းလႂ် ပိူၼ်ႈၶိုၼ်ႈၸၼ်ႉ ၶိုတ်းၵၢပ်ႈၶိုတ်းပၢၼ်၊ တီႈၵၼ်လႂ် ပိူၼ်ႈၶိုတ်းၵၢပ်ႈၶိုတ်းပၢၼ်။ ဝၢၼ်ႈမိူင်းလႂ် မၼ်းပဵၼ်ၶုၼ်ဢၼ်လႂ် ဢုပ်ႉပိူင်ႇ ႁဝ်းသမ်ႉတေလႆႈႁဵၼ်းဢဝ်တီႈၶုၼ်ဢဝ်ၵမ်းၼႆႉ။ ပေႃးႁဵၼ်းမႃးယဝ်ႉ ၼင်ႇႁိုဝ်ပေႃးတေလႆႈႁူႉ လႆႈလႅတ်းလႆႈသႅဝ်း၊ ၼင်ႇႁိုဝ်ပေႃးတေလႆႈမေႃဢုပ်ႇမေႃလၢတ်ႈ၊ ပေႃးလႆႈ တေလႆႈႁဵတ်းၵၢၼ်လီလီ မိူၼ်ပိူၼ်ႈၼၼ်ႉ။ ပေႃးမီးပိင်ႇၺႃႇတၢင်းႁူႉၵေႃႈ လႆႈႁဵတ်းၵၢၼ်လီၼၼ်ႉၼႃႇ။ ပေႃးဢမ်ႇမီးပိင်ႇၺႃႇတၢင်းႁူႉၼႆၵေႃႈ သမ်ႉတေလႆႈႁဵတ်းၵၢၼ်ယၢပ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃႈမႄႈၵေႃႈ ဢွၼ်ၵႂႃႇသွၼ်လိၵ်ႈသွၼ်လၢႆး။ ပေႃးၸွမ်းၼႃႈ ဝၢၼ်ႈၼွၵ်ႈၼႃးပၢင်ႇၵေႃႈ သွၼ်လိၵ်ႈသွၼ်လၢႆးၼင်ႇၵဝ်ႇ။ ဢဝ်ၵႂႃႇၶိုၼ်ႈလိၵ်ႈၶိုၼ်ႈလၢႆးၸိူဝ်းၼၼ်ႉ ၵွပ်ႈပိူဝ်ႈလူဝ်ႇႁဵၼ်းလိၵ်ႈႁဵၼ်းလၢႆး။ ပေႃးၶုၼ်လႂ်ဢုပ်ႉပိူင်ႇဝၢၼ်ႈမိူင်းၵေႃႈ တေလႆႈႁဵၼ်းလိၵ်ႈၶဝ်ၼၼ်ႉၼႃႇ။ လိူဝ်သေၼၼ်ႉ ၼႂ်းလေႃးၵၵမ်ႇၽႃႇၼႆႉ ဢၼ်လႂ်ပိူၼ်ႈၶိုတ်းၸၼ်ႉလိူဝ်ပိူၼ်ႈၼႆႉ သမ်ႉတေလႆႈႁဵၼ်းဢဝ်ၼႃႇ။ ႁဝ်းဝႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ လိၵ်ႈဢင်းၵိတ်ႉႁႃႉ လိၵ်ႈၶႄႇႁႃႉ ၸိူဝ်းၼႆႉၵေႃႈ ပိူၼ်ႈဢွၼ်ၵၼ်ႁဵၼ်းၼၼ်ႉၼႃႇ။ လိၵ်ႈတႆး လိၵ်ႈၶိူဝ်းၼၼ်ႉဝႃႈတႄႉၵေႃႈ ႁိုင်ၵႆႉၵႆႉႁဵၼ်းၵႂႃႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းဢၢၼ်ႇလႆႈ မၼ်းၸႂ်ႉလႆႈတႄႉတႄႉ။ ပေႃးဢဝ်ၼႂ်းဝၢၼ်ႈၼႂ်းမိူင်း ၼႂ်းလေႃးၵမ်ႇၽႃႇဝႃႈသမ်ႉ မၼ်းယဝ်ႉတီႈလိၵ်ႈလၢႆး ဢၼ်ၵိူတ်ႇၵပ်းၸပ်း ၸိူဝ်ႉၶိူဝ်းႁဝ်းၵူၺ်းၼႆႉ သမ်ႉတေလႆႈဢဝ် သွၼ်ဢဝ်လိၵ်ႈလၢႆး ၶုၼ်မိူင်း ၶုၼ်ဢုပ်ႉပိူင်ႇဝၢၼ်ႈမိူင်းၵွၼ်ႇဢႃႈ။ မၼ်းၸင်ႇတေၶိုတ်းၸၼ်ႉ ၶိုတ်းၸွမ်လႆႈ။ ၵႃႈၸူဝ်ႈပဵၼ်ၸိူင်ႉၼၼ်ၼႃႇ တႃႇတေႁဵၼ်းလိၵ်ႈႁဵၼ်းလၢႆးမႃးၼႆႉ ပဵၼ်လုၵ်ႈဢွၼ်ႇမႃးၵေႃႈ မဵဝ်းၶွင်လဵၼ်ႈလုၵ်ႈဢွၼ်ႇၼႃႇ။ တေႁႂ်ႈလဵၼ်ႈၶွင်ၵူၼ်းလူင်ၵေႃႈ မၼ်းလဵၼ်ႈလႆႈလူး။ ပေႃးဢမ်ႇလႆႈလဵၼ်ႈ လႆႈၵိၼ်ၵေႃႈ ႁမ်ႉႁႆႈၼင်ႇၵဝ်ႇ ပဵၼ်တုၵ်ႉၶၼင်ႇၵဝ်ႇ။ ၵႃႈၼႆႉ ထိုင်တီႈယႂ်ႇမႃး ၵႃႈသုင်မႃးၼႆႉ ပဵၼ်ဝၢဝ်ႇပဵၼ်သၢဝ်မႃးၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်။ တုၵ်ႉၶၸိူင်ႉႁိုဝ်လႃႇ ၼႆၵေႃႈ ႁူႉၽႂ်ႁူႉမၼ်းယူႇ။ မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵၼႃႇ။ မဵဝ်းၽူႈယိင်းၽူႈၸၢႆးၵေႃႈ မၼ်းပဵၼ်ထမ်ႇမတႃႇမၼ်းၼႃႇ။ ပေႃးပဵၼ်ဝၢဝ်ႇၵေႃႈ တုၵ်ႉၶမိူၼ်ဝၢဝ်ႇ၊ ပဵၼ်သၢဝ်ၵေႃႈ တုၵ်ႉၶမိူၼ်သၢဝ်။ ပေႃးဝႃႈ မႃးလေႃႈ ဢမ်ႇပဵၼ်ၸႂ်ၶႄႇ၊ ပေႃႈမႄႈဢမ်ႇပဵၼ်ၸႂ်လုၵ်ႈဝႃႈ၊ မႃးလေႃႈ ဢမ်ႇပဵၼ်ၸႂ်ၶႄႇဝႃႈ၊ လုၵ်ႈတဝ်ႈ ဢမ်ႇပဵၼ်ၸႂ်ပေႃႈမႄႈဝႃႈ။ ဢၼ်ၼၼ်ႉၵေႃႈ ပဵၼ်တုၵ်ႉၶၼႃႇၼၼ်ႉ။ ပေႃႈမႄႈသမ်ႉ ၶႂ်ႈဢဝ်ၵေႃႉၼိုင်ႈ၊ လုၵ်ႈသမ်ႉ ၶႂ်ႈလႆႈၵေႃႉၼိုင်ႈ၊ ၸိူင်ႉၼႆၵေႃႈ ပဵၼ်တုၵ်ႉၶၼႃႇ။ ၼၼ်ႉၼႃႇ။ ၵေႃႈၼႆ ပေႃးတႄႇၼႃႈႁေႃတေႃႇႁိူၼ်းမႃး မီးလုၵ်ႈမီးလၢင်းမႃးၼႆၵေႃႈ ၶႅၼ်းတုၵ်ႉၶထႅင်ႈဢႃႈ။ မိူဝ်ႈယူႇၵေႃႉလဵဝ် ႁႂ်ႈလုၵ်ႉၶိင်ႇလႂ် ၼွၼ်းၶိင်ႇလႂ် ႁႂ်ႈၵႂႃႇၶိင်ႇလႂ်ၼႆၵေႃႈ ပေႃႈမႄႈႁဝ်းၵေႃႈဝႃႈၸိူင်ႉၼၼ်ၵူၺ်း၊ မၼ်းပွင်ႇလႆႈတႄႉတႄႉ။ ႁႂ်ႈၵိၼ်ၸိူဝ်ႉ ႁႂ်ႈယူႇၸိူဝ်ႉၵေႃႈ မၼ်းဢိုပ်းမၼ်းၼႃႇ။ ပွၵ်ႈမႃးႁိူၼ်းၵေႃႈ ယင်းလႆႈၵိၼ်ၶဝ်ႈယူႇၼၼ်ႉၼႃႇ၊ ဢမ်ႇႁဵတ်းဢမ်ႇႁႃၵေႃႈ ယင်းလႆႈၵိၼ်ယူႇဢႃႈ။ တိုၵ်ႉတိုၵ်ႉမၼ်းမႃးၵေႃႈဝႃႈ ပေႃးမီးလုၵ်ႈမီးလၢင်း မီးၽူဝ်မီးမေးမႃးၼႆ မၼ်းဢမ်ႇလႆႈဢဝ်ဢႃႈ။ မၼ်းဢမ်ႇၸႂ်ႈသူပ်းလဵဝ်ၵေႃႉလဵဝ် လူဝ်ႇႁဵတ်း လူဝ်ႇႁႃ လူဝ်ႇၵႆႉ။ ပေႃးႁဝ်းၶၢၼ်ႉၵေႃႈ ၵႂႃႇယူႇၸွမ်းပိူၼ်ႈၵေႃႈ ပိူၼ်ႈၸိူၵ်ႈၼၼ်ႉၼႃႇ ပိူၼ်ႈၸင်းႁဝ်းၼၼ်ႉၼႃႇ။ ပဵၼ်ၶူၺ်ပိူၼ်ႈလႄႈသင် ပဵၼ်ပႂ်ႉပိူၼ်ႈလႄႈသင် ပိူၼ်ႈတေၸင်းႁဝ်းၼၼ်ႉၼႃႇ။ ၵမ်းၼႆႉ ပေႃးမီးလုၵ်ႈမီးလၢၼ်မႃးယဝ်ႉၼႆၵေႃႈ လူဝ်ႇႁဵတ်းလူဝ်ႇႁႃ လူဝ်ႇၶတ်းၸႂ်ဢဝ်ၼႃႇ ၵမ်းၼႆႉ။ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း လေႃးၽၶႂ်ႈလႆႈ ၵွပ်ႈပိူဝ်ႈလူဝ်ႇလႆႈၼၼ်ႉၼႃႇ။ ပေႃးဢမ်ႇလႆႈၵေႃႈသမ်ႉ ပေႃးဢမ်ႇပဵၼ်လေႃးၽၵေႃႈ သမ်ႉဢမ်ႇလႆႈၼႃႇ၊ လူဝ်ႇႁႃငိုၼ်းဢဝ်လူး လူဝ်ႇႁႃပၢႆးမၢၵ်ႈမီးဢဝ်ၼႃႇ။ ပေႃးဢမ်ႇလႆႈမိူၼ်ၸႂ်မႃးၼႆ သမ်ႉပဵၼ်တေႃးသ ၵမ်းၼႆႉ။ ၵမ်းၼႆႉ မေႃးႁလပ်းသိင်ႇၽိတ်း ဢၼ်တူဝ်ၸဝ်ႈၵဝ်ႇႁဵတ်းႁႃမႃးၼႆႉ မၼ်းၽိတ်းဢႃႈ မၼ်းထုၵ်ႇဢႃႈ ဢမ်ႇႁူႉ လူဝ်ႇလႆႈငိုၼ်းၵူၺ်း။ ၵၢၼ်ၼႆႉ မၼ်းၽိတ်းဢႃႈ မၼ်းထုၵ်ႇ ဢမ်ႇႁူႉ ဢမ်ႇသူၼ်ၸႂ်။ ပေႃးလႆႈငိုၼ်းမႃးၵေႃႈယဝ်ႉဢႃႈ၊ ႁွင်ႉဝႃႈ မေႃးႁလပ်းသိင်ႇၽိတ်းဝႃႈ။ မႃႇၼ တိတ်ႉထိ သမ်ႉမႃးယုမ်ႇယမ်ဝႃႈ ၵဝ်ၼႆႉ မေႃႁဵတ်းမေႃႁႃ။ ဢၼ်ၼႆႉၼႃႇ မၼ်းပဵၼ်တီႈႁဵတ်းႁႂ်ႈၵိလေႇသႃႇၼၼ်ႉ ၽႄႈတိုၼ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈ ပေႃးၵူၼ်းၼမ်မႃး ပေႃးၼႃႈႁေႃတေႃႇႁိူၼ်းယႂ်ႇမႃး ပေႃးလုၵ်ႈလၢင်းၼမ်မႃးၼႆ ၵိလေႇသႃႇၵေႃႈ ၼမ်မႃးၸွမ်းဢႃႈ။ ၵေႃႈၼႆ ပေႃးထိုင်မိူဝ်ႈထဝ်ႈမိူဝ်ႈၵႄႇမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး ၵႂႃႇလႂ်ၵေႃႈ ဢမ်ႇမိူၼ်ၵဝ်ႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵိူင်းဝႃႈ။ မၼ်းမိူၼ်ၵဝ်ႇ ပိူၼ်ႈႁွင်ႉဝႃႈ ၵိူင်းဝႃႈ။ ၸရႃႇတုၵ်ႉၶၼၼ်ႉ တင်ႈတႄႇလဵၵ်ႉလဵၵ်ႉ တေႃႇထိုင်ထဝ်ႈၼၼ်ႉ ပိူၼ်ႈႁွင်ႉ ၸရႃႇမူတ်းဢႃႈ။ ပျႃႇထိပိတုၵ်ႉၶ ပဵၼ်ယေႃးၵႃႇ တင်းၸဵပ်း တင်းမႆႈ တင်းၶႆႈ တင်းၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ယေႃးၵႃႇ 96 မဵဝ်းၼႆႉ ပေႃးဢဝ်မႃးပွင်းတၢင်းလင် ပၸ်ႉၸုပၼ်ႇလႄႈတၢင်းၼႃႈ သမ်ႉပဵၼ်ယေႃးၵႃႇ 108။ ဢၼ်ၼႆႉၵေႃႈ ဢမ်ႇမီးၽႂ်လွတ်ႈလႆႈ တေလႆႈပဵၼ်ၵၼ်ၵူႈၵေႃႉၵေႃႉ။ ဢၼ်ၼႆႉ ႁဝ်းၵေႃႈႁၼ်မႃးတႂ်ႈတႃႁဝ်းၼႃႇ ၵႂႃႇသေယုင်ႇသေၵွၼ်း ၵႂႃႇတီႈလႂ်ၵေႃႈ ပဵၼ်ၵႃႈၵူၼ်းယူႇလီၵူၺ်းၵူၺ်းဢႃႈ။ ဢၼ်ၼႆႉၵေႃႈ ပဵၼ်တုၵ်ႉၶလူး မၼ်းယူႇယၢပ်ႇၶၢၼ်ၸႂ်ၼၼ်ႉၼႃႇ။ ၵမ်းတီႈၼၼ်ႈၸဵပ်း တီႈၼႆႈၸဵပ်းဝႃႈ မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၵေႃႈ တေႃႇတေၵိၼ်ယႃႈႁၢႆၵႂႃႇၸူဝ်ႈၵႅပ်ႉ ၵမ်းၼႆႉၵိၼ်ၵႂႃႇၵိၼ်မႃးၵေႃႈ ဢမ်ႇႁၢႆ လူဝ်ႇၵႂႃႇထူဝ်းယႃႈ ထူဝ်းယႃႈၵေႃႈဢမ်ႇႁၢႆ ၵေႃႈလူဝ်ႇသႂ်ႇယႃႈၵွင်လူင်ဢႃႈ သႂ်ႇယႃႈၵွင်လူင်ဢမ်ႇႁၢႆ ဢဝ်တီႈလႂ်ၶဝ်ႈၵႂႃႇသေယုင်ႇလီ ၵႂႃႇၶျႅၵ်ႉဢႅတ်ႉသရေးတူၺ်းဝႃႈ မၼ်းၸဵပ်းတီႈလႂ် ပဵၼ်တီႈလႂ် တီႈလႂ်ၽႃႇတီႈလႂ်ၼႆႉၼႃႇ တီႈလႂ်ၵႂႃႇၼွၼ်းသေယုင်ႇသေၶၢၼ်းဢႃႈ။ ဢၼ်ၼႆႉႁဝ်းၵေႃႈႁၼ်မႃးၼမ်ၼမ်ဢႃႈ ပျႃႇထိပိတုၵ်ႉၶၼႆႉ။ မရၼပိတုၵ်ႉၶၼႆႉ ပေႃးတေတၢႆၵေႃႈ ပဵၼ်တုၵ်ႉၶၶၢၼ်ၸႂ် ၼမ်ႉႁူၼမ်ႉတႃ ၶီႈမုၵ်ႈပေႃးဢွၵ်ႇ ၵူႈၵဝ်ႈႁူးၼႆႉ ပေႃးလၼ်ႇဢွၵ်ႇသဵင်ႈသဵင်ႈ မၼ်းဢမ်ႇၸႂ်ႈတေတၢႆငၢႆႈငၢႆႈလူး။ ဢၼ်ၼႆႉၵေႃႈ မရၼပိတုၵ်ႉၶဝႃႈ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ လုၵ်ႈဢၼ်ထွမ်ႇၵႂၢမ်းဝႃႈငၢႆႈ ၼႆႉၵေႃႈ တုၵ်ႉၶၼင်ႇၵဝ်ႇဝႃႈ။ လုၵ်ႈဢၼ်ဝႃႈယၢပ်ႇလိူဝ်ၵႂၢမ်းၼႆႉၵေႃႈ တုၵ်ႉၶၼင်ႇၵဝ်ႇဝႃႈ။ လုၵ်ႈဢၼ်ဝႃႈငၢႆႈထွမ်ႇၵႂၢမ်းၼၼ်ႉ ဢၼ်ႁဝ်းႁၵ်ႉၼၼ်ႉ ဢမ်ႇၽၢတ်ႇလိပ်း သမ်ႉလႆႈၽၢတ်ႇတၢႆဝႃႈ။ ၵႃႈႁႃယႂ်ႇမႃး တိုၵ်ႉလီႁၵ်ႉဢေႃႈ တိုၵ်ႉထွမ်ႇၵႂၢမ်းဝႃႈၵႂၢမ်းငၢႆႈ သမ်ႉတၢႆပႅတ်ႈလႄႈ သမ်ႉပဵၼ်တုၵ်ႉၶၼင်ႇၵဝ်ႇၼႃႇ။ ဢမ်ႇၼၼ်ၵေႃႈ သမ်ႉလႆႈၽၢတ်ႇယၢၼ် ႁဝ်းၵႂႃႇႁဵၼ်းလိၵ်ႈႁဵၼ်းလၢႆး ဝၢၼ်ႈၼႆႉမိူင်းၼႆႉ ပေႃးၵႂႃႇယူႇၼႂ်းဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်ယဝ်ႉ ယူႇဝၢၼ်ႈယႂ်ႇမိူင်းလူင်ယဝ်ႉၼႆ ၶဝ်ဢမ်ႇၶႂ်ႈပွၵ်ႈမႃးၶိုၼ်းၼႃႇ လုၵ်ႈဢွၼ်ႇၼႆႉ။ တေပွၵ်ႈၶိုၼ်းမႃးယူႇမိူၼ်ႁဝ်းယူႇၼႆႉ ၶဝ်ဢမ်ႇပဵၼ်လႆႈဢႃႈ။ ၵွပ်ႈပိူဝ်ႈၶဝ်ၵႂႃႇႁၼ်ဝၢၼ်ႈပိူၼ်ႈမိူင်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်ယဝ်ႉလႄႈ ၶဝ်တေၵႂႃႇတၢင်းၼႃႈတိၵ်းတိၵ်းၵူၺ်း။ ၶဝ်တေၵႂႃႇဝၢၼ်ႈမိူင်းဢၼ်ၶိုၼ်ႈယႂ်ႇတိၵ်းတိၵ်းၵူၺ်း။ ဢၼ်ၼၼ်ႉ ႁဝ်းသမ်ႉလႆႈယူႇၵႆၵၼ်ၵေႃႈ ပဵၼ်တုၵ်ႉၶၼင်ႇၵဝ်ႇဢႃႈ။ မိူဝ်ႈႁဝ်းတိုၵ်ႉႁဵတ်းႁႃသူင်ႇပၼ်ၶဝ်ၼႆႉၵေႃႈ တုၵ်ႉၶၼင်ႇၵဝ်ႇလူးၼၼ်ႉ။ ၶဝ်လႆႈႁဵၼ်းလိၵ်ႈ ၵူၺ်းၵႃႈ မၼ်းၵေႃႈပဵၼ်ပုၼ်ႈၽွၼ်းပေႃႈမႄႈ တႃႇတေတွပ်ႇလဵင်ႉလူလုမ်းလႃးလုၵ်ႈတဝ်ႈၼႆႉ မၼ်းၵေႃႈယူႇၼႂ်းမင်ႇၵလႃႇ 38 ၼင်ႇၵဝ်ႇ။ ထိုင်တီႈလုၵ်ႈပေႉတူဝ်မႃးယဝ်ႉၼႆ သမ်ႉၶိုၼ်းတေလႆႈလုမ်းလႃးပေႃႈမႄႈၶိုၼ်းၼၼ်ႉ မၼ်းၵေႃႈမီးသုၼ်ႇၽႂ်သုၼ်ႇမၼ်း ပုၼ်ႈၽႂ်ပုၼ်ႈမၼ်းၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈလွင်ႈတုၵ်ႉၶဝႃႈၼၼ်ႉၼႃႇ မၼ်းဢမ်ႇၸႂ်ႈဝႃႈၸင်းမႃးလၢႆလႄႈပဵၼ်တုၵ်ႉၶ ဢမ်ႇၸႂ်ႈ။ ဢၼ်ႁၵ်ႉလႄႈဢမ်ႇလႆႈႁၼ်ၼၼ်ႉၵေႃႈပဵၼ်တုၵ်ႉၶ ဢၼ်လႆႈၽၢတ်ႇယၢၼ်ၵၼ်ၼၼ်ႉၵေႃႈ ၸင်ႇဝႃႈ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ။ ၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼၼ်ႉ ဢၼ်ဝႃႈယၢပ်ႇလိူဝ်ၵမ်း ဢၼ်ႁဝ်းဢမ်ႇၶႂ်ႈထူပ်းၶႂ်ႈႁၼ် သမ်ႉလႆႈႁၼ်ယူႇၵူႈဝၼ်း သမ်ႉလႆႈယူႇၸမ်ၵၼ်ယူႇၵူႈဝၼ်း ၼႆႉ။ လုၵ်ႈဝႃႈငၢႆႈထွမ်ႇၵႂၢမ်း သမ်ႉၵႂႃႇယူႇတီႈၵႆၵႆ၊ လုၵ်ႈဝႃႈယၢပ်ႇလိူဝ်ၵမ်း သမ်ႉလႆႈမႃးယူႇၸမ်ႁိမ်းႁွမ်းႁဝ်း ၼႆႉၵေႃႈပဵၼ်တုၵ်ႉၶဝႃႈၼၼ်။ ၸင်ႇဝႃႈ ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းသဵတ်ႈၸႃႇတြႃးၼၼ်ႉ ပေႃးပဵၼ်ၵႂႃႇလႆႈတႄႉၵေႃႈ မီးတႄႉလီဢႃႈၼေႃႈ။ မၼ်းလႆႈသုၵ်ႉသၵ်ႉၼၼ်ႉၼႃႇ။ ၸဝ်ႈသၢင်ႇၸဝ်ႈ ယေႃးၵီႇၸၢႆးဝၢဝ်းႁဝ်းၶဝ်ၸိူဝ်းၼၼ်ႉ ပေႃးဢမ်ႇမီးတႄႉၵေႃႈလီယူႇ။ ယေႃးၵီႇယိင်းၵေႃႈမိူၼ်ၵၼ်ၼႃႇ။ တႄႇပေႃးမႃးဝူၼ်ႉတူၺ်း ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈတႄႉ ပေႃးဢမ်ႇမီးၼႆလီဝႃႈ၊ ၵိူတ်ႇမႃးၵေႃႈ ၵေႃႉလဵဝ်ၵူၺ်းၼင်ႇၵဝ်ႇဝႃႈ၊ တၢႆၵေႃႈ သမ်ႉတေတၢႆၵေႃႉလဵဝ်ၵူၺ်းၼင်ႇၵဝ်ႇဝႃႈ။ ပေႃးဢမ်ႇမီးတႄႉၵေႃႈ တၢင်းတုၵ်ႉၶမၼ်းတေဝဝ်းၵႂႃႇဝႃႈ။ ၵွပ်ႈပိူဝ်ႈၼၼ် မိူဝ်ႈပၢၼ်ပုတ်ႉထၵမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးဝႃႈပိူၼ်ႈထွမ်ႇတြႃးလႆႈတြႃးၵေႃႈယဝ်ႉ ၵမ်ႈၼမ်ၵူၼ်းၸၢႆးၼႆႉ ၶဝ်ႈမႃးၼႂ်းသႃႇသၼႃႇၼႆႉ ၼမ်ၼႃႇဝႃႈ။ ၵမ်ႈၼမ်ၼႆႉ ပဵၼ်ၽူႈယိင်းၵူၺ်းဝႃႈ ဢၼ်ယူႇၵူၺ်းၵႃႈ ၽူႈယိင်းၵေႃႈ သမ်ႉပဵၼ်သေႃးတႃႇပၼ်ႇၼႆႉ ၼမ်ၼႃႇဝႃႈ။ ၵွပ်ႈပိူဝ်ႈသင်ၼႆ ၽြႃးပဵၼ်ၸဝ်ႈ ပိင်းၺၢပ်ႈဝႆႉ ၼႂ်းဝိၼယၼၼ်ႉ ၵႅၼ်ႇၵႅၼ်ႇၶႅင်ၶႅင်ၼၼ်ႉ ၵွပ်ႈပိူဝ်ႈ ပေႃးမႃးမူတ်းၼႆ ၵူၼ်းတႃႇတေႁဵတ်းဝေႇယႃႇဝိတ်ႉသ မၼ်းဢမ်ႇမီး မၼ်းဢမ်ႇမီးၼၼ်ႉၼႃႇ။ ယူႇလၢႆမိူင်းသႃႇဝတ်ႉထိၼၼ်ႉ ဢရိယႃႇၼႆႉ ပေႃးတဵမ်ပိၵ်ႉၵႂႃႇသဵင်ႈသဵင်ႈဝႃႈ။ ဢရိယႃႇၼၼ်ႉ ၵမ်းပေႃးၶဝ်ႈမႃးၼႂ်းသႃႇသၼႃႇ မူတ်းမူတ်းသဵင်ႈသဵင်ႈၼႆႉ မၼ်းဢမ်ႇမီးၽႂ်လဵင်ႉလူလုမ်းလႃးလူး။ ၵူၺ်းၵႃႈ ပဵၼ်ဢရိယႃႇၵေႃႈ မၼ်းသၢမ်းသႃႇၼႃႇ၊ မၼ်းတၢႆၵေႃႈ မၼ်းတူၵ်းၼႃးလၢႆးဢဝ်လူး။ ဢရိယႃႇ တီႈပဵၼ်ၵူၼ်း ဢၼ်တီႈပိူၼ်ႈၶဝ်ႈမႃးၼႂ်းသႃႇသၼႃႇ မႃးပဵၼ်ၸဝ်ႈသင်ႇၶႃႇရႁၢၼ်း မႃးပဵၼ် မႄႈၶၢဝ်ၶဝ်ၸိူဝ်းၼၼ်ႉၵေႃႈ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈတႄႉ မၼ်းမီးၽိၵ်ႉၶု ၽိၵ်ႉၶုၼီႇၼႃႇၼေႃႈ၊ သႃႇမၼေႇ ၸိူဝ်းၼႆႉ သႃႇမၼေႇရီႇၵေႃႈမီးလူး။ ၵူၺ်းၵႃႈ ၵမ်ႈၼမ်ၼႆႉ ၽြႃးပဵၼ်ၸဝ်ႈႁဝ်း ဝၼ်းယၢတ်ႇဝႆႉ ပိၺ်ႇၺႃႇဝႆႉ တႃႇတေလႆႈမႃးပဵၼ်ၸၢင်းယိင်းၼႆႉ တေလႆႈၽၢၼ်ႇ ၵုရုထမ်းပႅတ်ႇလႄႈသင်၊ တေလႆႈမီးသိၼ်ယူႇ 300 ပၢႆၼၼ်ႉလႄႈသင်ၼႆႉ ဢၼ်ၼႆႉၵေႃႈ လၢႆၸိူဝ်ႉလၢႆလွင်ႈၵေႃႈ ႁဝ်းဝႃႈ ၵွပ်ႈပိူဝ်ႈႁၵ်ႉ ဢီးလူ မိူၼ်ၼင်ႇ ပေႃႈၵေႃႉၼိုင်ႈလႄႈ ပေႃးမီးလုၵ်ႈယိင်းလုၵ်ႈၸၢႆးၼႆၼႆႉ ပေႃႈၼႆႉ မၼ်းတေဢီးလူ မၼ်းတေႁၵ်ႉလုၵ်ႈယိင်းလိူဝ်သေလုၵ်ႈၸၢႆးဝႃႈ ၵူဝ်ဝႃႈမၼ်းပေႉတူဝ်ၼၼ်ႉၼႃႇ။ ပေႃးတေၶဝ်ႈမႃးၼႂ်းသႃႇသၼႃႇၼႆႉ မၼ်းထၢင်ႇႁၢင်ႈမိူၼ်ၵူၼ်းၸၢႆးၼၼ်ႉၼႃႇ။ ယူႇလၢႆမိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ၵူၼ်းၸၢႆးၶဝ်ႈမႃးၼႂ်းသႃႇသၼႃႇၼႆႉၼမ်။ ပေႃးဝႃႈပဵၼ်ဢရိယသေႃးတႃႇပၼ်ႇၼႆႉၵေႃႈ ဢဝ်ၶဝ်ႈမႃးၼႂ်းသႃႇသၼႃႇၵမ်းလဵဝ်ဢႃႈ။ ယွၼ်ႉပေႃးဝႃႈမၼ်းယုမ်ႇယမ်ၽြႃးတြႃးသင်ႇၶႃႇယဝ်ႉၼႆၵေႃႈ မၼ်းယွၼ်းၶဝ်ႈၼႂ်းသင်ႇ ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၵေႃႈ ဢေႇႁိၽိၵ်ႉၶုၼႆၵေႃႈ ယဵၼ်းပဵၼ်ၸဝ်ႈသင်ႇၶႃႇရႁၢၼ်းၵႂႃႇၵမ်းလဵဝ်။ မၼ်းၼမ်ၼႃႇဝႃႈ ၵၢပ်ႈပၢၼ်ၽွင်းယၢမ်းၼၼ်ႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းမီးလွင်ႈၸိူဝ်ႉလၢႆလွင်ႈလၢႆပိူင် မၼ်းမီးၵူၼ်းၼမ်မႃး မီးယၢင်ႇၼမ်မႃးၼႆၵေႃႈ လွင်ႈတၢင်းတုၵ်ႉၶ လွင်ႈတၢင်းမႆႈၸႂ် လွင်ႈတၢင်းဢုပႃႇတၢၼ်ႇ လွင်ႈတၢင်းတၼ်ႇႁႃႇၵိလေႇသႃႇၼႆႉ မၼ်းၼမ်ၶိုၼ်ႈၼၼ်ႉၼႃႇ မၼ်းၽႃႈလႆႈငၢႆႈငၢႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်မၼ်းသၢင်ႇထုၵ်ႇၼႆႉ ဢၼ်ႁဝ်းဢမ်ႇမီး မၼ်း မိူဝ်ႈၵူႈပွၵ်ႈ ပိူၼ်ႈၵႆႉထၢမ်ၼႃႇ ၶႃႈတေၶႂ်ႈၶဝ်ႈၼႂ်းသႃႇသၼႃႇယူႇ ၶႂ်ႈႁဵတ်းၵၢၼ်တြႃးယူႇ ၵူၺ်းၵႃႈ ၶႃႈမီးလုၵ်ႈဝႆႉဢႃႈ ၶႃႈမီးမေးဝႆႉဢေႃႈ ၼႆ တေလႆႈႁဵတ်းၸိူင်ႉႁိုဝ်လႃႇ ၼႆၵေႃႈ ၸၢင်ႈမေႃမီးၼႃႇ။ ၵေႃႈမီးဢဝ်လူး မၼ်းၸၢင်ႈႁဵတ်းႁိုဝ် ၵေႃႈ ၵႃႈလႆႈဢဝ်ပုၼ်ႈၽွၼ်းၵႂႃႇ ပေႃးမိူဝ်ႈလႂ်လႄႈ ႁဝ်းဢဝ်ပုၼ်ႈၽွၼ်းမၼ်း သုတ်းသဵင်ႈၼႆတႄႉၵေႃႈ ၵေႃႈ ၵႃႈတေလႆႈဢဝ်ၵႂႃႇၼၼ်ႉၼႃႇ သိတိမီးဢဝ်လူး ၸၢင်ႈႁဵတ်းႁိုဝ်လႃႇၼႆ။ ပေႃးဢမ်ႇမီးတႄႉ မၼ်းၵေႃႈလီဢႃႈ၊ မိူဝ်ႈဢမ်ႇပႆႇမီးတႄႉ ပေႃးမႃးထၢမ်တႄႉၵေႃႈ လီယူႇၼႃႇ။ ဢမ်ႇမီးၼၼ်ႉၼႃႇလီ၊ လူဝ်ႇမႃးႁဵတ်းၵၢၼ်တြႃး မၼ်းလူဝ်ႇလႆႈမီးၸႂ်သုၵ်ႉယုင်ႈ မီးၸႂ်တိတ်းၸႂ်ၸပ်းၸႂ်ဢုပႃႇတၢၼ်ႇသင်။ ပေႃးဢမ်ႇမီးတႄႉၵေႃႈလီၼႃႇ။ ပေႃးမႃးႁဵတ်းၵၢၼ်တြႃးၼႆႉ မၼ်းတေၶဝ်ႈငၢႆႈ။ ၵွပ်ႈပိူဝ်ႈမၼ်းမီးၸႂ်တိတ်းၸႂ်ၸပ်း မၼ်းလူဝ်ႇလႆႈမႆႈၸႂ်ယွၼ်ႉလုၵ်ႈ လူဝ်ႇလႆႈမႆႈၸႂ်ယွၼ်ႉလၢၼ် လူဝ်ႇမႆႈၸႂ်ယွၼ်ႉလွင်ႈႁေႃႁိူၼ်းၸိူၼ်းတင်ႈ လူဝ်ႇလႆႈမႆႈၸႂ်လွင်ႈပၢႆးမၢၵ်ႈမီးလီပဵၼ်ၼၼ်ႉၼႃႇ။ မၼ်းလူဝ်ႇဢဝ်တူဝ်မၼ်းပူၼ်ႉႁင်းၵူၺ်းၵၼ်ၼႃႇ ၸင်ႇဝႃႈမၼ်းသၢင်ႇထုၵ်ႇၼႃႇ။ ယူႇလၢႆမိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၼႆႉၵေႃႈၼမ်ၼႃႇ ပိူၼ်ႈႁဵတ်းၶဝ်ႈမႃးၼႂ်းသႃႇသၼႃႇ ယဝ်ႉၵေႃႈတူၵ်းပဵၼ်ဢရိယႃႇ တူၵ်းပဵၼ်ရႁၢၼ်းတႃႇၵႂႃႇၼႆႉ ၼမ်ၼႃႇဝႃႈ။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းတုၵ်ႉၶၼၼ်ႉ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၸင်ႇဝႃႈ မီးၼမ်တုၵ်ႉၶၼမ်မၼ်းၼႃႇ၊ မီးၵႄႇတုၵ်ႉၶၵႄႇ၊ ပေႃးဢမ်ႇမီးၵေႃႈ ဢမ်ႇမီးတၢင်းတုၵ်ႉၶၼၼ်ႉၼႃႇ။ မီးၼမ်ဝူၼ်ႉၼမ်ၼႃႇ၊ မီးၵႄႇဝူၼ်ႉၵႄႇ၊ ပေႃးဢမ်ႇမီးၵေႃႈ ဢမ်ႇပေႃးလႆႈမီးတၢင်းဝူၼ်ႉတၢင်းမႆႈသင်ၵႃႈႁိုဝ်ၼၼ်ႉၼႃႇ၊ ပဵၼ်သင်ၵေႃႈယဝ်ႉ။ ပေႃးဢမ်ႇၸႂ်ႈၼႆၸိုင် ႁိူဝ်းလႆႈတႄႉ ၸိူၵ်ႈမၼ်းၶၢတ်ႇၼၼ်ႉၼႃႇ။ မၼ်းမီးဢၼ်ၸိူၵ်ႈ ၸၼ်ၸိူၵ်ႈမတ်ႉဝႆႉၼၼ်ႉၼႃႇ။ တေႃႈၼင်ႇၽြႃးပဵၼ်ၸဝ်ႈၼေႃႇ ဢလွင်းႁဝ်းၼႆႉ ပေႃးၶႂ်ႈ မိူၼ်ၼင်ႇဝူင်ႇ တီႈမၼ်းမတ်ႉဝႆႉၼၼ်ႉ တေႃႇမိူဝ်ႈဢၼ်မၼ်းၸဝ်ႈတေဢွၵ်ႇထိူၼ်ႇၼၼ်ႉၵေႃႈ လုၵ်ႈသမ်ႉၵိုင်ႉၵၢင်ႉ ၵိူတ်ႇဝၼ်းၼၼ်ႉၵမ်းလဵဝ်ၼႆႉ ပေႃးတေဢမ်ႇၶႂ်ႈမိူဝ်း ဢေႇၼႃႇ တေဢွၵ်ႇထိူၼ်ႇၵႂႃႇ ဢွၵ်ႇပႃႇၵႂႃႇၼၼ်ႉ တေၵႂႃႇၸၢင်ႈႁဵတ်း တႃႇတေပဵၼ်ၵၢမ်ႇ တႃႇတေပဵၼ်ၽြႃးၼၼ်ႉ ဢမ်ႇၸၢင်ႈႁဵတ်းၸိူင်ႉလႄႈ ၵၼ်ႈဢူၵ်းၵၼ်ႈၸႂ်လႄႈ မိူဝ်းလိပ်းမိူဝ်းလႅင်ဢဝ်ဝႆႉဝႃႈၼၼ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းတေဢွၵ်ႇထိူၼ်ႇၼၼ်ႉ ၵွပ်ႈပိူဝ်ႈပႃႇရမီႇၵေႃႈတဵမ်ယဝ်ႉလႄႈ ဢၼ်ႁဝ်းပဵၼ်ပုထုၸၼ်ႇၼႃႇ ဢၼ်ႁဝ်းဢမ်ႇၸႂ်ႈဝႃႈပဵၼ်ၼေႃႇဢလွင်း ဢၼ်ႁဝ်းဢမ်ႇလႆႈသၢင်ႈပႃႇရမီႇၼႆႉ သမ်ႉတေတၢၼ်ႇႁိုဝ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းပွႆႇၽႃႈဝၢင်းလႆႈၼမ်ၼႆၵေႃႈ မၼ်းသၢမ်းသႃႇ။ ၵူၺ်းၵႃႈ ဢီႈသင်ၵေႃႈယဝ်ႉယႃႇၼႆ ပေႃးႁဝ်းဢမ်ႇပႆႇလႆႈႁူႉ ဢမ်ႇလႆႈၸၢမ်းတူၺ်းၵေႃႈ ႁဝ်းဢမ်ႇႁူႉ။ ပေႃးၸၢမ်းတူၺ်းႁူႉမႃးယဝ်ႉၵေႃႈ လူဝ်ႇမေႃဢိမ်ႇၼၼ်ႉၼႃႇ။ ပေႃးဢမ်ႇဢိမ်ႇၵေႃႈ မၼ်းယင်းတိုၵ်ႉမီးၵႂၢမ်းယၢၵ်ႇ ၶႂ်ႈလႆႈၶႂ်ႈပဵၼ်ယူႇၵေႃႈ သမ်ႉတေလႆႈသၢင်ႈတုၵ်ႉၶၼၼ်ႉၵူၺ်းၼၼ်ႉၵေႃႈ သင်ႇၶႃႇရၼႆႉ မၼ်းတေယၢဝ်းၼၢၼ်းၼႃႇ။ ဢေႃးၶလူင်သီႇမႄႈ ဝႃႈၼႆ တေဢမ်ႇပူၼ်ႉလႆႈ ပွၵ်ႈဢၸူမ်လွင်ႈတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းတေဢမ်ႇၸူမ်လွင်ႈ ၼင်ႇႁိုဝ်လႄႈ ႁဝ်းပေႃးတေၶိုတ်းတၼ်း ၼႂ်းသႃႇသၼႃႇ တီႈဢၼ်မၼ်းမီးယူႇဝႆႉၼႆႉၼႆၵေႃႈ ႁဝ်းၵေႃႈလူဝ်ႇလႆႈမႃးႁူႉၸၵ်းလွင်ႈတၢင်း သဵတ်ႈၸႃႇတြႃးၼႆႉ။ ပေႃးႁဝ်းဢမ်ႇႁူႉဝႃႈ လွင်ႈတၢင်းတုၵ်ႉၶၼႆၵေႃႈ ႁဝ်းၵေႃႈတေဢမ်ႇဢိမ်ႇဢႃႈ။ ဢၼ်ႁဝ်းဝႃႈမႃးႁဵတ်းၼႆ ၽြႃးပဵၼ်ၸဝ်ႈႁဝ်း သမ်ႉၵႆႉႁေႃး တုၵ်ႉၶဢွၼ်တၢင်း ႁေႃးၵွပ်ႈပိူဝ်ႈၶႂ်ႈႁႂ်ႈႁဝ်း ၵိူတ်ႇသင်ႇဝေႇၵတြႃး။ ယႃႇပေထၢင်ႇဝႃႈ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းပဵၼ်သုၶ ဢမ်ႇၸႂ်ႈ၊ မၼ်းဢမ်ႇၸႂ်ႈမၼ်ႈၵိုမ်း၊ မၼ်းဢမ်ႇၸႂ်ႈပဵၼ်ၶွင်ႁဝ်းတႄႉၼႆႉ။ ၶိုဝ်းမေႃဢိမ်ႇမေႃဝိူဝ်ႇမေႃၸၢၼ်ႈၽွင်ႈ လွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆၼႆႉ ဢၼ်ႁဝ်းႁၼ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းပဵၼ်ၽယၺၢၼ်ႇ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ႁွင်ႉဝႃႈပဵၼ်ၽယၺၢၼ်ႇ။ ၼႆႉၸင်ႇလႆႈဝႃႈ ၽြႃးပဵၼ်ၸဝ်ႈႁေႃး တၢင်းၵေႃႈႁေႃး ၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးသီႇပိူင်။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၵႃႇမၽဝ ရူႇပၽဝ ဢရူႇပၽဝ။ ၼႂ်းၵႃႇမတုၵ်ႉၵတိသီႇ ၼႂ်းၵႃႇမ ၼႂ်းတုၵ်ႉၵတိမီးသီႇ မိူင်းၶူင်းၵၢင်ၼိုင်ႈပဵၼ်ႁႃႈ မိူင်းၽီႁူၵ်းၶူင်းၼႆႉပဵၼ် 11 ၼၼ်ႉ။ ၵႃႇမတၼ်ႇႁႃႇၼႆႉ မၼ်းမီးယူႇ 11 ၶူင်းၼႃႇ။ ယဝ်ႉၵေႃႈ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ မိူင်းသၢင် ပထမ တုတိယ တတိယ ႁွင်ႉဝႃႈပဵၼ်ရူႇပၼႃႇ။ ဢရူႇပတၼ်ႇႁႃႇ ၶိုၼ်ႈႁွတ်ႈၸွတ်ႇထိုင်ၵႂႃႇတီႈပဵၼ် ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ။ ၼႂ်းသၸ်ႉၸဝႃႇ တင်းမူတ်းတင်းသဵင်ႈၼႆႉ မီးယူႇ 26 ၶူင်း တီႈပဵၼ်ၵူၼ်း ပဵၼ်ၽီ ပဵၼ်သင် ဢၼ်ပုထုၸၼႃႇၼၼ်ႉ။ ဢၼ်ႁႃႈၶူင်းၼၼ်ႉ ပဵၼ်ဢၼႃႇၵၢမ်ႇ။ ဢၼ်ၼၼ်ႉၼႃႇ မၼ်းပဵၼ်ၵေႃႉဢၼ်တေၵႂႃႇၼိပ်ႉပၢၼ်ႇမၢၼ်ႇမၢၼ်ႇၼေႃႈ။ ဢၼ်ၼၼ်ႉတႄႉၵေႃႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးထမ်ႇမသဵတ်ႈၸႃႇမႃးၼၼ်ႉၼႃႇ။ ပဵၼ်ဢၼ်ၸႃႉပဵၼ်ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ၼႂ်းတၼ်ႇႁႃႇ ဢၼ်ဢွၼ်ႁႂ်ႈႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇ ၸင်ႇဝႃႈ ရူႇပ ဢရူႇပၼၼ်ႉ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ တူဝ်ဢၼ်မီးရုပ်ႈၼၢမ်ႇၶၼ်ႇထႃႇၼၼ်ႉ တိုၼ်းတုၵ်ႉၶသဵင်ႈသဵင်ႈဝႃႈ။ ဢၼ်ႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉၵေႃႈ ပဵၼ်တုၵ်ႉၶဝႃႈ။ ဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉၵေႃႈ ပဵၼ်တုၵ်ႉၶဝႃႈ။ ယွၼ်ႉပိူဝ်ႈဝႃႈ ၽီၵေႃႈယဝ်ႉ သၢင်ၵေႃႈယဝ်ႉ ၵူၼ်းၵေႃႈယဝ်ႉ သတ်ႉတဝႃႇတင်းမူတ်းတင်းသဵင်ႈ ၼႂ်းသၸ်ႉၸဝႃႇလႃႇတင်းမူတ်းတင်းသဵင်ႈၼႆႉ ဢၼ်တိုၵ်ႉမီးရုပ်ႈၼၢမ်ႇၶၼ်ႇထႃႇၼႆႉ တိုၼ်းလီတုၵ်ႉၶ။ ၼႂ်းလေႃးၵလူင်ၼႆႉ ဢၼ်တုၵ်ႉၶလႄႈ ဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမီးဢၼ်တႅၵ်ႈဢွၵ်ႇ။ ၵွပ်ႈပိူဝ်ႈၼၼ်ၼႃႇ ယွၼ်ႉပိူဝ်ႈသင်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႃႇ၊ ယွၼ်ႉပိူဝ်ႈႁဝ်းဝႃႈမႃးမိူဝ်ႈၸဝ်ႉ ၵွပ်ႈပိူဝ်ႈရူႇပတၼ်ႇႁႃႇ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ဢဝ်တင်ႈတႄႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၼႂ်းၵိလေႇသႃႇ 10 ပိူင်ၼၼ်ႉ ဢွၼ်ႁူဝ်။ ၵွပ်ႈပိူဝ်ႈလႆႈဢွၼ်ႁူဝ်မႃးၸိူင်ႉၼၼ်ယဝ်ႉလႄႈ ၸင်ႇတေလႆႈမႃးၵိူတ်ႇပဵၼ်ၽီ ပဵၼ်ၵူၼ်း ပဵၼ်သၢင် လႆႈမႃးၵိူတ်ႇဢပႃႇယသီႇၽုမ်ႇမိၼၼ်ႉ။ ၵမ်းၼႆႉ ၼင်ႇႁိုဝ်လႄႈ တုၵ်ႉၶတေသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ ပဵၼ်သင်လႃႇ၊ ပဵၼ်ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼႆႉ ပဵၼ်သင်၊ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇသမ်ႉ ပဵၼ်သင်၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢၼ်ၼၼ်ႉၼႃႇ မီးမိူင်းၼိပ်ႉပၢၼ်ႇၼႆႉ ပေႃးႁဝ်းဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆထႅင်ႈ သမ်ႉတေလႆႈႁဵတ်းႁိုဝ်လႄႈ လႆႈမႃးလႃႇၼႆ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးယေႃႈၵႅပ်ႈမီးသၢမ်ဢၼ် ပိင်ႇၺႃႇ သီႇလ သမႃႇထိ တေလႆႈယၢင်ႈၸွမ်းသဵၼ်ႈတၢင်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ တေလႆႈဢဝ်သမ်ႇမႃႇ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ တၢင်းလၢတ်ႈမၢၼ်ႇမႅၼ်ႈ ၵၢၼ်ႁဵတ်းမၢၼ်ႇမႅၼ်ႈ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ တၢင်းၶတ်းၸႂ်မၢၼ်ႇမႅၼ်ႈ သတိမၢၼ်ႇမႅၼ်ႈ သမႃႇထိမၢၼ်ႇမႅၼ်ႈ ယၢင်ႈၸွမ်းသဵၼ်ႈတၢင်းပိင်ႇၺႃႇ သီႇလ သမႃႇထိ။ ပေႃးယၢင်ႈၸွမ်းသဵၼ်ႈတၢင်းပိင်ႇၺႃႇသမႃႇထိၼႆႉ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ ၵွၵ်းပႅတ်ႈဢတ်ႉတတိတ်ႉထိ ၵႂၢမ်းယၢၵ်ႇၶႂ်ႈပဵၼ်။ ပေႃးဢတ်ႉတတိတ်ႉထိ တူၵ်းမူတ်းသုတ်းသဵင်ႈၵႂႃႇယဝ်ႉၵေႃႈ ပေႃးဢတ်ႉတတိတ်ႉထိ လပ်းၵႂႃႇ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၵေႃႈ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈၼႆႉ မၼ်းၵေႃႈႁၢႆၵႂႃႇ။ ပေႃးမၼ်းႁၢႆၵႂႃႇယဝ်ႉၼႆႉ မၼ်းၶဝ်ႈၵႂႃႇႁပ်ႉ ပူၺ်ၽလသမႃႇပတ်ႉ ၼႆၵေႃႈ ႁဝ်းဝႃႈ ၵပ်းၵၢႆႇလႆႈလွင်ႈႁႃႁၼ်တတ်းထိုင်ၼၼ်ႉၼႃႇ။ ပေႃးၽြႃးပဵၼ်ၸဝ်ႈႁဝ်း ပေႃးမႃးယေႃႈၵႅပ်ႈတႄႉတႄႉၼႆၵေႃႈ မၼ်းမီးလွင်ႈတၢင်းႁႃႁၼ်တႅပ်းႁွတ်ႈ ႁႃၼႆႉၼႃႇ ႁႃတုၵ်ႉၶ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ႁႃၶိုၼ်းၼႂ်းတူဝ်ႁဝ်းၼၼ်ႉၼႃႇ တုၵ်ႉၶ ဢမ်ႇတုၵ်ႉၶ ၵိူတ်ႇထဝ်ႈပဵၼ်တၢႆၼၼ်ႉ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ၵွပ်ႈပိူဝ်ႈတၼ်ႇႁႃႇ ၵိလေႇသႃႇ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ဢတ်ႉတ လေႃးၽ မႃႇၼ ႁဵတ်းႁၢင်ႈသၢင်ႈပွင်။ ပေႃးဢဝ်ဢတ်ႉတ တိတ်ႉထိ မႃႇၼ ဢဝ်လေႃးၽ ဢွၵ်ႇမူတ်းယဝ်ႉၼႆၵေႃႈ ႁွင်ႉဝႃႈ တူၵ်းၵႂႃႇတီႈပဵၼ် ၼိရေႃးထသဵတ်ႈၸႃႇ၊ ၼိရေႃးထသဵတ်ႈၸႃႇ ႁွတ်ႈၸွတ်ႇထိုင်တီႈပဵၼ် ၽလသမႃႇပတ်ႉ။ တေလႆႈဢဝ်ဢၼ်လႂ်ဢဝ်ဢွၵ်ႇလႃႇၼႆ ဢဝ်တၢမ်မၵ်ႉၵသဵတ်ႈၸႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ သၼ်ႇဝႆၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယႂ်ႇပဵၼ်လူႉၼႆႉ ပဵၼ်တူဝ်တုၵ်ႉၶသဵတ်ႈၸႃႇ။ တူဝ်သမုတယသဵတ်ႈၸႃႇ သမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်။ မၵ်ႉၵသဵတ်ႈၸႃႇ သမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵူၺ်းဝႃႈ ပေႃးမၼ်းတူၵ်းၶၢတ်ႇၵႂႃႇယဝ်ႉၼႆၵေႃႈ ယဵၼ်ပႅတ်ႈယဝ်ႉ ပဝ်ႇဝဝ်ႇယဵၼ်မူၼ်ႈ ၸူမ်းသိူဝ်း ၼွၼ်းလပ်း။ ၼႆႉ ၽြႃးပဵၼ်ၸဝ်ႈ ႁေႃးတြႃး ထမ်ႇမသဵတ်ႈၸႃႇ ႁၢၼ်တႅပ်းႁွတ်ႈၼၼ်ႉ ၸဝ်ႈၵေႃးလၼ်ႇယၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၽီၶဝ်လႄႈသင် သၢင်ၶဝ်လႄႈသင် ဢၼ်ၼၼ်ႉၵေႃႈ လႆႈပဵၼ်ဢရိယႃႇၵႂႃႇ။ ဢၢၼ်ႇလၢႆၵုၵ်ႉတေႇမၼ်း ဢၢၼ်ႇႁူဝ်ဢသင်ႇၶေႇမၼ်းၵွၼ်ႇ ၽီလႄႈသင် သၢင်လႄႈသင်ၼၼ်ႉ။ ၼၼ်ႉၼႃႇ ၽြႃးပဵၼ်ၸဝ်ႈ ႁေႃးထမ်ႇမသဵတ်ႈၸႃႇ ဢွၼ်တၢင်း။ ၵမ်းၼႆႉ ထိုင်မိူဝ်ႈလိူၼ် 8 လွင်ႈ 1 ၶမ်ႈ ထိုင် 5 ၶမ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃး ဢၼတ်ႉတလၵ်ႉၶၼသုတ်ႈ ဢၼ်ႁဝ်းႁဵတ်းၵၼ်ယူႇ ၽွင်းယၢမ်းလဵဝ်။ ဢမ်ႇပေႃးမႃး ႁဝ်းၵႆႉႁေႃးၵႂႃႇ။ ၵွပ်ႈပိူဝ်ႈမၼ်းပဵၼ်ပိူင်ႁဝ်းလူး။ ပေႃးဢမ်ႇၸႂ်ႈၼႆ ႁဝ်းတေဢမ်ႇႁူႉဝႃႈ ဢၼတ်ႉတၼႆႉ သမ်ႉဢဝ်တီႈလႂ်မႃး လုၵ်ႉတီႈလႂ်မႃး ဢဝ်တီႈလႂ်မႃးႁေႃး။ ဢၼ်ၼႆႉၵေႃႈ မၼ်းမီးသႃႇသၼသၢၵ်ႈသေႇ တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉၼၼ်ႉၼႃႇ။ ၵူၺ်းၵႃႈ ႁေႃးသဵတ်ႈၸႃႇတြႃး ဢွၼ်တၢင်းၵွၼ်ႇ ၽြႃးပဵၼ်ၸဝ်ႈႁဝ်း ၵွပ်ႈပိူဝ်ႈယိူင်းဢၢၼ်းထိုင်ၽီၶဝ်သၢင်ၶဝ် လႆႈတြႃးၵႂႃႇ ပေႃးတဵမ်ၵႂႃႇသဵင်ႈဢႃႈ။ ၼႂ်းမိူင်းၽီမိူင်းသၢင်ၼၼ်ႉ ပဵၼ်ၽီဢရိယႃႇၵႂႃႇသဵင်ႈဢႃႈ။ ၼႂ်းမိူင်းၶူင်းၵၢင် ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၸဝ်ႈၵေႃးလၼ်ႇယ ၵႆႉတိုၵ်ႉပဵၼ်သေႃးတႃႇပၼ်ႇ။ ၼႆႉ ထိုင်တီႈၸဝ်ႈၵေႃးလၼ်ႇယ တူၵ်းပဵၼ်သေႃးတႃႇပၼ်ႇၼေႃႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈလၢတ်ႈဢွၵ်ႇ မၼ်းမီးသွင်ၶေႃႈမၼ်းၼႃႇ ၼႂ်းထမ်ႇမၸၵ်ႉၼၼ်ႉ ၵေႃးရၼ်ႇယူဝ်ႇ ၵေႃးရၼ်ႇယူဝ်ႇ ၽတ်ႉတိယူဝ်ႇ ဝႃႇပူဝ်ႇ မႁႃႇၼႃႇမူဝ်ႇ ၸ ဢသၸိ ဢေႇတေႇ။ မၼ်းဢွၵ်ႇမႃးတီႈၼႂ်းထမ်ႇမၸၵ်ႉၼၼ်ႉ ၵေႃးရၼ်ႇယၼႃႇ ၵေႃးရၼ်ႇယၼႆႉ မၼ်းလၢတ်ႈဝႆႉသွင်ၵမ်းဢႃႈ။ ဢေႃႈ ၵေႃးရၼ်ႇယ ၵေႃးရၼ်ႇယ တြႃးတီႈဢၼ်ၵဝ်ႁၼ်ၼႆႉ မိူဝ်ႈၵဝ်ႁၼ်မိူၼ်ၵဝ်ယဝ်ႉၼေႃႈ။ ၸင်ႇလႆႈဢိူၼ်ႈဝႃႈတီႈၸဝ်ႈၵေႃးရၼ်ႇယ ၸင်ႇလႆႈဝႃႈ ၸဝ်ႈဝပ်ႉပၶဝ် ၸဝ်ႈၽတ်ႉတိယၶဝ် ၸဝ်ႈမႁႃႇၼၢမ်ႇၶဝ် ၸဝ်ႈဢသၸိၶဝ် ၼႆၼၼ်ႉၼႃႇ ပွင်ႇဝႃႈ ၸဝ်ႈၵေႃးရၼ်ႇယၼႆႉ ႁူႉႁၼ်သၽေႃးတြႃးယဝ်ႉ၊ တြႃးတီႈဢၼ်ၵဝ်လႆႈထူပ်းလႆႈၺႃးၼႆႉ ၸဝ်ႈၵေႃးရၼ်ႇယၼႆႉ ႁၼ်ယဝ်ႉ ႁူႉယဝ်ႉ။ ၸွင်ႇဝႃႈ ဝၼ်းလိူၼ် 6 မူၼ်းၼႆႉ ပဵၼ်ဝၼ်းပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း၊ ဝၼ်းလိူၼ် 8 မူၼ်းၼၼ်ႉ သမ်ႉပဵၼ်ဝၼ်းထမ်ႇမတြႃး ၽြႃးပဵၼ်ၸဝ်ႈႁဝ်း၊ ဝၼ်းလိူၼ် 8 လွင်ႈ 1 ၶမ်ႈ သမ်ႉပဵၼ်ဝၼ်းသင်ႇၶႃႇ။ လႄႈၵေႃႈ ပိူဝ်ႈၸဝ်ႈၵေႃးရၼ်ႇယၼႆႉ မၼ်းလႆႈတူၵ်းပဵၼ်ရႁၢၼ်းတႃႇၼႆႉ မိူဝ်ႈလိူၼ် 8 လွင်ႈ 1 ၶမ်ႈ ၵွပ်ႈပိူဝ်ႈလႆႈထွမ်ႇ ဢၼတ်ႉတလၵ်ႉၶၼသုတ်ႈၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ယဝ်ႉၵေႃႈ ဝၼ်းၽြႃးတြႃးသင်ႇၶႃႇ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ႁဝ်းဝူၼ်ႉထတ်းသၢင် တူၺ်းၼႂ်းရုပ်ႈၼၢမ်ႇၶၼ်ႇထႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇၼၼ်ႉ မၼ်းပဵၼ်သဵတ်ႈၸႃႇတြႃး မၼ်းႁၼ်လႆႈလီလီဢႃႈ တုၵ်ႉၶ ဢမ်ႇတုၵ်ႉၶၵေႃႈ ဢၼ်ႁဝ်းဢဝ်ႁူထွမ်ႇတႃတူၺ်းတၢင်းၼွၵ်ႈၼၼ်ႉ ႁဝ်းဢမ်ႇယုမ်ႇ။ ဢၼ်ဝႃႈပိူၼ်ႈဝႃႈႁဝ်းထဝ်ႈၼႆႉ ႁဝ်းဢမ်ႇယုမ်ႇ၊ ပိူၼ်ႈဝႃႈႁဝ်းပဵၼ်ၼႆႉ ႁဝ်းဢမ်ႇယုမ်ႇ၊ ပိူၼ်ႈဝႃႈႁဝ်းတေတၢႆ ႁဝ်းၵေႃႈဢမ်ႇယုမ်ႇ။ ႁဝ်းၵေႃႈထၢင်ႇဝႃႈႁဝ်းတေဢမ်ႇထဝ်ႈ၊ ႁဝ်းၵေႃႈထၢင်ႇဝႃႈႁဝ်းတေဢမ်ႇပဵၼ်၊ ႁဝ်းၵေႃႈထၢင်ႇဝႃႈႁဝ်းတေဢမ်ႇတၢႆ။ ပေႃးႁဝ်းထၢင်ႇဝႃႈႁဝ်းတေဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆတႄႉ ႁဝ်းတေၶတ်းၸႂ်လႆႈႁဵတ်းၵၢၼ်တြႃးတိၵ်းတိၵ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဢမ်ႇပေႃးယုမ်ႇၵႃႈႁိုဝ်ၼၼ်ႉၼႃႇ၊ မၼ်းတိုၼ်းဢမ်ႇယုမ်ႇမၼ်းၼႃႇ။ ၵူၺ်းၵႃႈ ပေႃးႁဝ်းမႃးၼင်ႈယဝ်ႉၼႆၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ မၼ်းဢမ်ႇလိူၵ်ႈၽူႈ မၼ်းဢမ်ႇလိူၵ်ႈၵူၼ်းၼုမ်ႇ ၵူၼ်းၵႄႇ ၵူၼ်းယိင်း ၵူၼ်းၸၢႆး လူး ႁၼ်ၵၼ်သဵင်ႈသဵင်ႈဢႃႈ။ ၸႅတ်ႈၸႅတ်ႈၵေႃႈ တုၵ်ႉၶ ဝႃႈၼၼ်။ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းၶႂ်ႈပွင်ႇဝႃႈ ပဵၼ်တုၵ်ႉၶ။ ႁဝ်းပွင်ႇၸႅင်ႈလႅင်းၸႂ်ဢၼ်လႂ်ၵေႃႈ ဢၼ်ၼၼ်ႉၼႃႇ မၼ်းပဵၼ်တုၵ်ႉၶ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈယူႇမိူဝ်ႈလဵဝ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ၼႆႉ မၼ်းႁၼ်လႆႈၵမ်းလဵဝ်၊ ႁဝ်းဢမ်ႇလူဝ်ႇပႂ်ႉပီ ပႂ်ႉလိူၼ် ပႂ်ႉဝၼ်း။ ႁဝ်းဢဝ်တႃၼိူဝ်ႉႁူၼိူဝ်ႉထွမ်ႇၼႆႉ ႁဝ်းယင်းလႆႈပႂ်ႉပီ ပႂ်ႉၶၢဝ်း ပႂ်ႉယၢမ်းမၼ်းၼႃႇ။ ၵႃႈၸူဝ်ႈတေတဵမ်လိူၼ် ၵႃႈၸူဝ်ႈတေတဵမ်ပီၵေႃႈ ဢမ်ႇငၢႆႈငၢႆႈလူး။ ၵူၺ်းၵႃႈ ဢၼ်ႁဝ်းမႃးၼင်ႈတြႃးၼႆႉ ၼင်ႈၵမ်းလႂ်ၵေႃႈ တိုၼ်းႁၼ်ၵမ်းၼၼ်ႉၵမ်းလဵဝ် ဢၼ်သဵတ်ႈၸႃႇ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ၼႆႉ။ လွင်ႈဝႃႈ ဢၼ်မၼ်းသၢင်ႇထုၵ်ႇလိူဝ်ပိူၼ်ႈၼႆႉ ႁဝ်းမႃးၼင်ႈ လပ်းတႃႁၢဝ်မိူဝ်ႈလဵဝ်ၼႆႉ ဢၼ်ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁူႉၸိူဝ်းၼၼ်ႉၼႃႇ ပဵၼ်တူဝ်တုၵ်ႉၶ။ ႁွင်ႉဝႃႈ ႁဝ်းလႆႈႁူႉၸၵ်းတုၵ်ႉၶသဵတ်ႈၸႃႇ။ ၵွပ်ႈပိူဝ်ႈသင်လႄႈၸဵပ်းၼႆ ၵွပ်ႈပိူဝ်ႈႁဝ်းယုမ်ႇမႃး မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်လႄႈ ၸင်ႇလႆႈမီးၸဵပ်း။ ပေႃးဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်ၵေႃႈ ၸဵပ်းၼၼ်ႉၵေႃႈဢမ်ႇမီးဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သမ်ႉလႆႈပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းယူႇမႃး မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉ ပဵၼ်သမုတယသဵတ်ႈၸႃႇ။ ဢၼ်ႁဝ်းမေႃဢဝ်ၵွၵ်းဢွၵ်ႇ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်းၼၼ်ႉ ပဵၼ်မၵ်ႉၵသဵတ်ႈၸႃႇ။ ပေႃးဢတ်ႉတ တီႈဢၼ်မၼ်းၵႂႃႇယိုတ်းယပ်းၵပ်းမၼ်ႈဝႆႉ တင်းမူတ်းတင်းသဵင်ႈ တူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ။ မၼ်းၵေႃႈတေလႆႈႁပ်ႉပွႆႇၼိပ်ႉပၢၼ်ႇ ႁွင်ႉဝႃႈပဵၼ်ၽလသမႃႇပတ်ႉ။ ပေႃးႁဝ်းတူၵ်းပဵၼ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ ႁဝ်းတူၵ်းၵႂႃႇပဵၼ်ဢရိယႃႇ သေႃးတႃႇပၼ်ႇၼႆၵေႃႈ ပိူၼ်ႈႁွင်ႉဝႃႈ ပေႃးမၼ်းၶဝ်ႈၵႂႃႇထိုင်တီႈၼၼ်ႈၼႆၵေႃႈ မၼ်းပဵၼ်ၽလသမႃႇပတ်ႉ ယဵၼ်ဝႆႉ ပဝ်ႇဝႆႉ မၼ်းဢမ်ႇမီးသင်ဢႃႈ။ ၼၼ်ႉၼႃႇ မၼ်းတိုၼ်းႁၼ်သိုဝ်ႈၼႃႈတၼ်းတႃ ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ။ ပေႃးႁဵတ်းႁဵတ်ႇႁၢၵ်ႈငဝ်ႈမၼ်းၵေႃႈ ၽွၼ်းမၼ်းတိုၼ်းလႆႈ၊ ပေႃးဢမ်ႇႁဵတ်းၵေႃႈ ႁူႉဝႃႈမၼ်းဢမ်ႇလႆႈ။ ႁဵတ်ႇႁၢၵ်ႈငဝ်ႈ ဢၵျွင်းသုၶၼၼ်ႉ ပဵၼ်ဢၼတ်ႉတ။ ပေႃးဢဝ်ဢၼတ်ႉတ ၵွၵ်းဢွၵ်ႇဢတ်ႉတတိတ်ႉထိၼႆၵေႃႈ ၶဝ်ႈၵႂႃႇထိုင်တီႈပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉပဵၼ်သင်? ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၵေႃႈ ဢမ်ႇတုၵ်ႉၶ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။